မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ မီးၶၢဝ်ႇမိူဝ်ႈၶမ်ႈဝႃးၼႆႉ ပဵၼ်ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈလႄႈ တင်းတပ်ႉသိုၵ်းယၢင်း ႁၢဝ်ႈႁႅင်းၼႆၶႃႈ။ ဢဝ်ပယီႈၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆးပၢင်တိုၵ်း ဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းယၢင်း KNLA တီႈႁိမ်းႁွမ်းဝၢၼ်ႈမိၼ်းလပၢၼ်ႇ လႄႈ ပိုၼ်ႉတီႈႁိမ်းႁွမ်းၼႂ်းၸႄႈတွၼ်ႈမျႃႉဝတီႇၶႃႈ။ ဢၼ်တေႃႇၼႃႈၵၼ်တင်းၾၢႆႇမိူင်းထႆးတႄႉၵေႃႈ ပဵၼ်ဝၢၼ်ႈႁူၺ်ႈမႁႃႇဝူင်း လႄႈ ဝၢၼ်ႈမႄႈၵူၼ်းၵဵၼ်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆဢေႃႈ။ လႆႈႁူႉဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လႆႈဢဝ်ဢဵၼ်ႁႅင်းတင်းၼမ်တင်းလၢႆ မႃးပိုတ်ႇတိုၵ်းသႂ်ႇ တပ်ႉသိုၵ်းယၢင်းၶႃႈ ၸႂ်ႉတိုဝ်းတင်းႁိူဝ်းမိၼ်ဢွၼ်ႇ တရူၼ်း လႄႈ တင်းႁိူဝ်းမိၼ်တိုၵ်းပွႆႇမၢၵ်ႇၶႃႈ။ ပယီႈၵေႃႈ ယိုဝ်းၵွင်ႈယိုဝ်းမၢၵ်ႇၼႆႉသႂ်ႇ တပ်ႉသိုၵ်းယၢင်းၶဝ် လိူဝ်သေၼၼ်ႉၵေႃႈ လႆႈသူင်ႇဢဵၼ်ႁႅင်းၼႆႉ ၶဝ်ႈၸူးၸမ်တီႈတပ်ႉပၢင်သဝ်း ႁဵတ်းၸိူင်ႉၼႆၶႃႈဢေႃႈ။ ထိုင်တီႈႁဵတ်းႁႂ်ႈ တင်းသွင်ၾၢႆႇၼႆႉ ပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉၶႃႈ။ ဢိင်ၼိူဝ်ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆႉသေၵေႃႈၼႆ မီးၽွၼ်းတုမ်ႉယွၼ်ႈမႃးတၢင်းၾၢႆႇမိူင်းထႆးၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိုၼ်ႉတီႈဢၼ်ပဵၼ်ပၢင်တိုၵ်းၵၼ်ၼၼ်ႉၼႆ မီးႁိမ်းၸမ်မႄႈၼမ်ႉမႆႈၵူၺ်းၼႆၶႃႈဢေႃႈ။ မီးမၢၵ်ႇၵွင်ႈ M60 ၼႆႉၶႃႈၼႃ ၶၢမ်ႈၶဝ်ႈမႃးတၢင်းၾၢႆႇမိူင်းထႆးႁေၵေႃႈ တိူဝ်ႉသႂ်ႇႁူဝ်ႉလဵၵ်းလႄႈ ႁိူၼ်းၵူၼ်းဝၢၼ်ႈၶႃႈ။ ထိုင်တီႈၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈဢွၼ်ၵၼ်ပၢႆႈသွၼ်ႈယူႇတီႈလွတ်ႈၽေး ဢမ်ႇၸၢင်ႈၼွၼ်းလပ်းလႆႈလီလီၼႆၶႃႈဢေႃႈ။ မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉၶႃႈ။ ဝၢႆးၼၼ်ႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းထႆးၼႆႉၵေႃႈ လႆႈလူင်းပိုၼ်ႉတီႈၶႃႈၼေႃႈ ၵူတ်ႇထတ်းၵဵပ်းသၢၵ်ႈသေႇ လၵ်းထၢၼ်မၼ်းတင်းသဵင်ႈတင်းမူတ်းႁေၵေႃႈ ပိူဝ်ႈတႃႇပွင်ႇလႅင်းပၼ်တီႈ ၽူႈယႂ်ႇၵူၼ်းလူင်ၶဝ်သိုပ်ႇၵႂႃႇၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈထႅင်ႈဝႃႈ လွင်ႈတီႈဢၼ်ၶွင်ႇသီႇသိုၵ်းမၢၼ်ႈပိုတ်ႇတိုၵ်းသႂ်ႇ သိုၵ်းယၢင်းၼႆႉၵေႃႈ လႆႈၶပ်းၶိုင်မႃး လႆႈပိုတ်ႇတိုၵ်းမႃး ၶၢဝ်းတၢင်းၵေႃႈ ၸမ် 1 ပီယဝ်ႉၶႃႈ။ ၵူၺ်းၵႃႈဝႃႈ ယင်းဢမ်ႇပႆႇၸၢင်ႈ ၶဝ်ႈယိုတ်းတပ်ႉပၢင်သဝ်းလႆႈ လႄႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ် တေပဵၼ်ႁိုဝ်ၵႂႃႇၼႆၼၼ်ႉတႄႉၵေႃႈ ပႂ်ႉသိုပ်ႇတူၺ်းၵႂႃႇၼႆၶႃႈ။ ပွင်ႇဝႃႈ ပဵၼ်သမ်ႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶတ်းၸႂ်ဢဝ်ဢဵၼ်ႁႅင်းၶႃႈၼေႃႈ လၢႆၸိူဝ်ႉလၢႆလွင်ႈ ၸိူင်ႉတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼၼ်ႉ ပိုတ်ႇတိုၵ်းပိူဝ်ႈတႃႇလႆႈပိုၼ်ႉတီႈတီႈၼႆႈသေတႃႉၵေႃႈ မၼ်းၵေႃႈဢမ်ႇပႆႇလႆႈၼၼ်ႉၶႃႈၼေႃႈ။ မိူဝ်းၼႃႈၼၼ်ႉ တေသိုပ်ႇပဵၼ်ႁိုဝ်ၼႆၵေႃႈ ယင်းပႆႇႁူႉတိူဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇမတိၶျူၼ်း တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ပီႈႁဝ်းၶႃႈ ၽိူမ်ႉထႅမ်ၶေႃႈမုၼ်းမႃး ၼိုင်ႈပွတ်းမီးသွင်ၶႂၢႆးၶိုင်ႈၶႃႈ။ သွင်ပွတ်းမီးၼိုင်ႈထူင်လူင် ႁႃႈၶႂၢႆးၶႃႈ တင်းသီႇပေႃႉ။ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တီႈၼိုင်ႈလႄႈတီႈၼိုင်ႈၵေႃႈ ႁွင်ႉဢမ်ႇမိူၼ်ၵၼ် ၸိူင်ႉၼင်ႇဝႃႈၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်လွင်ႈတီႈလီၶႃႈၼေႃႈ တီႈဢၼ်ႁဝ်းၶႃႈ လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ၶႄႇၺႃးၽေးသၽႃႇဝ လၢၵ်ႇလၢႆးၼမ်တႄႉၶႃႈၼေႃႈ။ ၼၼ်ႉယဝ်ႉၶႃႈ မိူဝ်ႈသွင်သၢမ်ဝၼ်းတီႈပူၼ်ႉမႃးၼၼ်ႉ ႁဝ်းၶႃႈတိုၵ်ႉဢုပ်ႇဢူဝ်းၵၼ် ထၢမ်ၵၼ်လဵၼ်ႈလဵၼ်ႈၸိူင်ႉၼႆၵူၺ်းၼေႃႈဝႃႈ လုမ်းလႅင်ႉလူင်ပေႃႇမႃးထႅင်ႈယဝ်ႉဝႃႈ တေၵႂႃႇတၢင်းလႂ်ၼေႃႈ လၢမ်းတူၺ်းလူးၼႆ ပီႈၼွင်ႉၶႃႈ မၢင်ၸိူဝ်းဝႃႈ တေၵႂႃႇမိူင်းၶႄႇယူႇၼႆ ႁမ်ႉၵႂႃႇတႄႉဝႃႈၼေႃႈ။ မႃးထႅင်ႈၶႃႈ မၢၵ်ႇၾူၼ်ၼႆႉ ပဵၼ်မၢၵ်ႇႁဵပ်းၵူၺ်းယူႇ။ ဢေႃႈ ဢမ်ႇၸႂ်ႈၶႃႈ မၼ်းပဵၼ်မိူၼ်ၸိူင်ႉၼင်ႇမၢၵ်ႇတႅၵ်ႇၼၼ်ႉၶႃႈၼႃႇ။ ဢေႃႈ တၢင်းဢင်းၵိတ်ႉၶဝ်ဝႃႈ ပွမ်း ၼႆၼၼ်ႉၶႃႈၼႃႇ။ ပွမ်း တီႈမၢႆထိုင်ဝႃႈ မၢၵ်ႇတႅၵ်ႇ ႁဵတ်းၸိူင်ႉၼႆၼႆႉ ၶဝ်ဝႃႈ ၾူၼ်မၢၵ်ႇတႅၵ်ႇၼႆ ၶဝ်ဝႃႈ ၶႃႈၵေႃႈဢမ်ႇယၢမ်ႈငိၼ်းၼႃႇ။ ဢေႃႈ ဢၼ်ၼႂ်းၶၢဝ်ႇၼၼ်ႉၵေႃႈဝႃႈၶႃႈၼေႃႈဝႃႈ မၼ်းပဵၼ်ပိူင်ပဵၼ်ၽေးသၽႃႇဝဢၼ်မႂ်ႇၼႆ ၶဝ်ဝႃႈ မိူၼ်ၸိူင်ႉဝႃႈ ၾူၼ်ၼႆႉ ပေႃးဝႃႈမၼ်းတူၵ်းလူင်းမႃးၵေႃႈ ၽိဝ်ႇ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 ၼႆၵေႃႈ ၵိုတ်းၵႂႃႇ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈမႃးထႅင်ႈ ယဝ်ႉၵေႃႈ ဢၼ်တီႈမၼ်းမႃးၼႆႉ ႁမ်ႉႁႅင်းၼႃႇၸိူင်ႉၼႆ။ ပဵၼ်ၾၢင်ႁၢင်ႈၸိူင်ႉၼႆဝႃႈ လႆႈငိၼ်းၵူၺ်း ယႃႇပေႁႂ်ႈမၼ်းပဵၼ်ၼႂ်းမိူင်းတႆးႁဝ်းၵူၺ်းၶႃႈလႃႈၼေႃႈ။ မိူၼ်ၼင်ႇၵူၼ်းဝၢၼ်ႈၶဝ်တူၵ်းၸႂ်ၶႃႈၼၼ်ႉ မိူၼ်ၸိူင်ႉဝႃႈ ဢီႈသင် ၾူၼ်ၼႆႉ မႃးၵမ်းမွၼ်ႇၵႄႈၼႆဝႃႈ ၼမ်ႉၵေႃႈၶိုၼ်ႈမႃးႁႅင်း ၸိူင်ႉၼၼ်ၼႃႇၶႃႈ။ မႃးထႅင်ႈၶႃႈ ၾႃႉပၼ်တၢမ်ႇ ဢေႃႈၼၼ်ႉဝႃႈ ပၼ်တၢင်းတုၵ်ႉၶမိူင်းပိူၼ်ႈဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ မႄႈသင်ပေႉယွၵ်ႇမိူၵ်ႈလႃႇ မၼ်းမိူၵ်ႈၸိူင်ႉၼၼ် သမ်ႉႁဵတ်းႁိုဝ်လဵင်ႉလုၵ်ႈဢွၼ်ႇယႂ်ႇမႃးၼေႃႈ။ ၼွင်ႉဢွၼ်ႇၼၼ်ႉ တေမီးၸူဝ်ႈၶူပ်ႇၵႃႈႁိုဝ်ၶႃႈၼေႃႈ။ လူဝ်ႇသူင်ႇၵႂႃႇ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၼၢင်းၵေႃႉၼိုင်ႈ မတ်ႉတိၼ်မတ်ႉမိုဝ်း လုၵ်ႈယိင်းသၢဝ် ႁေၵေႃႈ ဢဝ်မတ်ႉၵိုၵ်းသဝ် ဢဝ်ၼမ်ႉမႆႈႁူတ်း ၼႆဝႃႈၼႃႇ။ ဢႃးလႃး ၼၢင်းဢွၼ်ႇၵေႃႉၼႆႉ ဢႃႇယုလႆႈ 15 ပီၶႃႈ။ မႄႈၼႆႉသမ်ႉ ၸိုဝ်ႈႁွင်ႉဝႃႈ ၼၢင်းၵႅဝ်ႈဢႃႈ။ ယႃႇဝႃႈၶႃႈၼေႃႈ ဝႃႈပဵၼ်တႆးၼႆၶႃႈၼႃႇ။ ပေႃးမႃးထွမ်ႇတူၺ်း သၢႆငၢႆငဝ်းလၢႆးၼႆႉၵေႃႈ ၸွင်ႇလႅပ်ႈပဵၼ်တႆးႁႃႉၼႆၵေႃႈ မၼ်းၵေႃႈၶိုင်ႈၶိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼွင်ႉဢွၼ်ႇၼႆႉၵေႃႈ ၸႂ်ႉဝႆႉ 10 ပီၼႆၶႃႈဝႃႈၼၼ်။ ၼၢင်းၵႅဝ်ႈၵေႃႈ ပဵၼ်ၵူၼ်းမိူင်းႁူမ်ႈတုမ်ၼႆဝႃႈ ၶႄႇပဵၼ်တႆးႁိုဝ်ၵေႃႈဢမ်ႇႁူႉ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၵေႃႈဢမ်ႇႁူႉၼေႃႈ။ မႄႈမၢင်ၵေႃႉၼႆႉၵေႃႈ ႁဵတ်းတီႈလုၵ်ႈၼေႃႈ ပေႃႉလုၵ်ႈ ႁႅမ်လုၵ်ႈ ၸိူင်ႉၼႆဢႃႈ ၸွင်ႇယၢမ်ႈႁၼ်ၼႃႇ။ ယဝ်ႉၵေႃႈ ယၵ်ႉလုၵ်ႈဝႃႈ မိၼ်ႇဝိၼ်ႇႁူဝ်ဝႃႈ လႃႇၵႂၢမ်းတႆးသိၼ်ႈတႆးသိူဝ်ႈ လႃႇလိူင်ႇလိူင်ႇၸိူင်ႇၸိူင်ႇဝႃႈ ၸိူင်ႉၼႆဢႃႈ ၸွင်ႇယၢမ်ႈႁၼ်ၶႃႈ။ ဢၼ်မၢင်ၵေႃႉၼႆႉ ၶဝ်ၵေႃႈဝႃႈမီးတႄႉဝႃႈ မႄႈၸိူင်ႉၼၼ်ၼၼ်ႉၶႃႈၼႃႇ။ ႁေၵေႃႈ ၼႂ်းတူင်ႇဝူင်းမၢင်တီႈမၢင်တီႈၼႆႉ ၶဝ်သမ်ႉဝႃႈ ယွၼ်ႉၵွပ်ႈပိူဝ်ႈႁၵ်ႉလႄႈ ၸင်ႇလႆႈႁဵတ်း ၸင်ႇလႆႈႁႅမ် ၸင်ႇလႆႈလႃႇ ၸင်ႇလႆႈပွင်ႉဢႃႈ။ ဢၼ်ၼႆႉ မိူဝ်ႈၵူႈပွၵ်ႈၼႆႉ ၶႃႈၵေႃႈ ၵႆႉၵႆႉလႆႈငိၼ်းၸိူင်ႉၼၼ်ၼႃႇ။ ယဝ်ႉၵေႃႈ မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈဝူၼ်ႉဝႃႈ ဢေႃႈ တေပဵၼ်ၸိူင်ႉၼၼ်တႄႉယူႇၼႆ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၶႃႈတေၶႂ်ႈယွၼ်းလၢတ်ႈဝႃႈ ၶႃႈၶႂ်ႈယွၼ်းသၢၼ်ၶတ်းၶႃႈၼႃႇ လွင်ႈတၢင်းယုမ်ႇယမ်ၸိူင်ႉၼႆၼႆႉ ႁဵတ်းသင်ၼႆ ႁဝ်းၶႃႈလဵပ်ႈႁဵၼ်းတူၺ်း မိူၼ်ၸိူင်ႉၼင်ႇတီႈၼွၵ်ႈမိူင်းၶႃႈၼေႃႈ မိူင်းဢမေႇရိၵႃႇသင်ႁႃႉၼႆႉ ဢၼ်ၼႆႉပိူၼ်ႈပၼ်ႁဵတ်းတီႈလုၵ်ႈၶႃႈၼႃႇ။ မိူၼ်ၸိူင်ႉဝႃႈ လွင်ႈပေႃႉ လွင်ႈႁႅမ် လွင်ႈႁဵတ်းတီႈၸိူင်ႉၼႆၼႆႉ ပိူၼ်ႈပၼ်ႁဵတ်းၶႃႈၼေႃႈ။ မိူၼ်ၸိူင်ႉၼင်ႇတၢင်ႇမိူင်းၵေႃႈမိူၼ်ၵၼ်ၶႃႈ လွင်ႈႁဵတ်းတီႈၵၼ်လႄႈၸိူင်ႉၼႆၼေႃႈ မၼ်းမိူၼ်ၸိူင်ႉဝႃႈ ၵႂႃႇပူၼ်ႉပႅၼ်ပိူၼ်ႈႁႅင်း ႁဵတ်းၸိူင်ႉၼႆ ပဵၼ်သမ်ႉဝႃႈပဵၼ်ၵူၼ်းၼႂ်းႁိူၼ်းၵေႃႈယဝ်ႉ ႁဵတ်းၼႆၼေႃႈ။ မႃးထႅင်ႈၶႃႈ သွင်ၶႂၢႆးပဵၼ်ၼိုင်ႈတၢင် သွင်တၢင်မီးၼိုင်ႈထူင် သႂ်ႇၼမ်သႂ်ႇဢေႇ ပေႃးသႂ်ႇထူင် ဢမ်ႇတဵမ်ထူင် ႁွင်ႉၼိုင်ႈပွတ်း မူႇၸေႊ ဢိူင်ႇပၢင်ႇသၢႆးဢေႃႈ ဝႃႈၼၼ်ၼေႃႈ။ ၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁဵတ်းထႅင်ႈယဝ်ႉ ၵႂၢမ်းဢင်းၵိတ်ႉလႄႈ ဢင်းၵိတ်ႉမူတ်း။ ဢူဝ်ႈ ပဵၼ်ၼၼ်တႄႉၶႃႈၼေႃႈ။ ႁဵတ်းသင်ၵေႃႈဢမ်ႇႁူႉၼႃႇ။ ဢၼ်ပေႃးဝႃႈပဵၼ်ၶလိပ်ႉဝီႇတီႇဢူဝ်ႇ တီႈၶႃႈသႂ်ႇမႃးႁွမ် တတ်းတေႃႇႁဵတ်းတၢင်ႇၼႆၶႃႈၼႃႇ ပဵၼ်သဵင်ဢင်းၵိတ်ႉၼေႃႈ။ ယဝ်ႉၵေႃႈ ႁူဝ်ၶေႃႈမၼ်းၵေႃႈပဵၼ်ဢင်းၵိတ်ႉ ယဝ်ႉၵေႃႈ လီဢၢမ်းမဵဝ်းၼိုင်ႈၼႆၶႃႈၼႃႇ။ AI ၼႆႉ မၼ်းပွင်ႇဝႃႈမၼ်းဢၢၼ်ႇလိၵ်ႈဢင်းၵိတ်ႉလႆႈယဝ်ႉ။ ၶႃႈတူၺ်းၶႃႈၼႃႇ ဢၼ်ၶႃႈတႅမ်ႈ တႄႉတႄႉမၼ်း ၶႃႈတႅမ်ႈပဵၼ်လိၵ်ႈတႆးၼေႃႈ။ ၵူၺ်းၵႃႈမၼ်းၼႄမႃးၼႆႉ ပဵၼ်တႅမ်ႈဢင်းၵိတ်ႉ ၵူၺ်းၼႃႇ မၼ်းပႄၼႆႉ ႁမ်ႉတီႈပွင်ႇမၼ်းမိူၼ်ၵၼ်ၶႃႈၼႃႇ။ ဢူဝ်ႈ ဢၼ်ၼႆႉၶႃႈၵေႃႈ ဢၼ်ၼႆႉမၼ်းၵေႃႈပဵၼ်လွင်ႈလီၶႃႈၼေႃႈ တီႈဝႃႈ AI ႁူႉၵႂၢမ်းတႆးႁဝ်းယဝ်ႉ မၼ်းဢၢၼ်ႇလိၵ်ႈတႆးႁေၵေႃႈ မၼ်းပိၼ်ႇလႆႈဢင်းၵိတ်ႉဢႃႈ။ ပဵၼ်သမ်ႉဝႃႈမၼ်းထုၵ်ႇႁူဝ်ပၢၵ်ႇတဵမ်ၼႆသေတႃႉၵေႃႈ မၼ်းၵေႃႈပေႃးၶဝ်ႈၸႂ်ယူႇၶႃႈၼႃႇ။ ဢေႃႈ လွင်ႈၼႆႉၵေႃႈ ႁႂ်ႈႁဝ်းႁႃးႁပ်ႉႁူႉၵၼ်ဝႆႉႁေ မၢင်ၵေႃႉၼႆႉ ဢဝ်လိၵ်ႈတႆးတႅမ်ႈတေႃႇၵၼ် ယဝ်ႉၵေႃႈ ဢဝ်လိၵ်ႈတႆးတႅမ်ႈဝႃႈႁင်းတၢင်ႇၶိူဝ်း ဝူၼ်ႉဝႃႈပိူၼ်ႈႁူႉၵႂၢမ်းႁဝ်းတႄႉ ၼႆၵေႃႈ သတိၶႃႈၼေႃႈ။ ပေႃးဝႃႈဢဝ်ၵႂႃႇပႄၽႃႇသႃႇၼႆ မၼ်းၵေႃႈလႆႈဢဝ်ၼၼ်ႉၼႃႇ။ ၼေႃႈ AI ၼႆႉ မၼ်းၶိုတ်းၵၢပ်ႈၵေႃႈ မၼ်းမီးတင်းၶေႃႈလီလႄႈ ၶေႃႈဢမ်ႇလီ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ မႃးထႅင်ႈၶႃႈ ပိူၼ်ႈတိုၵ်းၵၼ် ၽႂ်တႄႉတေယုမ်ႇ ၽႂ်တေလႆႈၽွၼ်းလီၼႆၼေႃႈ။ ဢူဝ်ႈ ၼၼ်ႉယဝ်ႉၶႃႈၼေႃႈ။ မိူဝ်ႈဝႃးၼႆႉ မိူဝ်ႈဝၼ်းထီႉ 26 ၼေႃႈ ၶႃႈႁဝ်းဢၢၼ်ႇၶၢဝ်ႇပွတ်းဝၼ်းဢွၵ်ႇၵၢင်ၼၼ်ႉ ၶႃႈသမ်ႉပေႃးဢမ်ႇႁူႉတေလႆႈတႅမ်ႈႁူဝ်ၶေႃႈဝႃႈၸိူင်ႉႁိုဝ်ၼေႃႈ။ မၼ်းၵေႃႈသူၼ်ႇသိၼ်ႇသၢၼ်ၵၼ်မူတ်းဝႃႈ တင်းၾၢႆႇဢီႇရၢၼ်း တင်းဢမေႇရိၵၢၼ်ႇႁေ တင်းၾၢႆႇႁူႇတီႇၶဝ်ႁေ တင်းၾၢႆႇမိူင်းတၢင်းဢႃႇရပ်ႉႁေ သင်ႁေ ႁဵတ်းၼႆၼေႃႈ။ ၵမ်းၼၼ်ႉ ၶႃႈၵေႃႈသႂ်ႇဝႃႈ ဢလူဝ်း သူၼ်ႇသိၼ်ႇသၢၼ်မူတ်း ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး ၾၢႆႇၼိုင်ႈ ပိူၼ်ႈၵေႃႈတေဢုပ်ႇဢူဝ်းၵၼ်ၶႃႈၼေႃႈ၊ ၵေႃႈယွၼ်းႁႂ်ႈဢုပ်ႇၵၼ်ၶႃႈၼႃႇ။ လႆႈႁူႉဝႃႈ မိူဝ်ႈၼႆႉၼႃႇ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပိူၼ်ႈတေဢုပ်ႇၵၼ်ၼႆဝႃႇ ၶၼ်ၼၼ်ႉမၼ်းၵေႃႈလူင်းမႃးဢိတ်းယဝ်ႉ ၸိူင်ႉၼႆဝႃႇ။ ၵူၺ်းၵႃႈဝႃႈ မိူဝ်ႈၽုၵ်ႈၵေႃႈ တေပဵၼ်ႁိုဝ်ၼႆၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ငဝ်းလၢႆးၼႆႉ မၼ်းလႅၵ်ႈလၢႆႈယူႇတႃႇသေႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ မိူဝ်ႈဝႃးၼႆႉ ၶႃႈဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼေႃႈ ၵေႃႈယွၼ်းၼွမ်းၶႃႈ။ မႃးထႅင်ႈၶႃႈ ၵူၼ်းၵိၼ်ယႃႈၼၼ်ႉ မၼ်းမီးတၢင်းၽိတ်းဝႃႈ ၵူၼ်းၶၢႆယႃႈၼၼ်ႉၵေႃႈ မၼ်းလႆႈငိုၼ်းလႄႈၶၢႆဝႃႈ။ ယႃႈမဝ်းၵမ် ဢၼ်ဝႃႈၼႆႉတႄႉၼေႃႈ ပေႃးဝႃႈပဵၼ်လႆႈတႄႉ ၶတ်းၸႂ် ငိူင်ႉ ယႃႇပေၵႂႃႇယူႇၸမ်မၼ်းၼႆႉ လီလိူဝ်သေပိူၼ်ႈယဝ်ႉၼေႃႈ။ မၼ်းတိူဝ်ႉတူဝ်ႁဝ်းပႃး ၸိူင်ႉၼႆၼေႃႈ ပီႈၼွင်ႉႁဝ်းၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၼႆၶႃႈ။ မႂ်ႇသုင်ၶႃႈ လႆႈဢုပ်ႇတင်းၶၢဝ်ႇသၢႆမွၵ်ႇႁွမ်ၼႆႉ ၼိုင်ႈ လႆႈတၢင်းႁူႉၼမ် သွင် ၼႆႉ လႆႈတၢင်းၸႂ်သိူဝ်းတႄႉယဝ်ႉၶႃႈ ထွမ်ႇတေႃႇပေႃးသုတ်းယဝ်ႉ။ ဢေႃႈ ၸႂ်ႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ယိၼ်းၸူမ်းယႂ်ႇၼမ်ၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၵၢင်ၼႂ်လႃႈၶႃႈ။ ပီၼႆႉဢမ်ႇဝႃႈတီႈလႂ် ၵိူတ်ႇပဵၼ်လွင်ႈၾႆး ပီၼႆႉဢမ်ႇဝႃႈတီႈလႂ် ၵိူတ်ႇပဵၼ်လွင်ႈၾႆးမႆႈၵူႈတီႈယဝ်ႉၼေႃႈ။ ယူႇတီႈထုင်ႉမႃးမူတ်းၸႂ်သေ ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၸႂ်ႈယဝ်ႉၶႃႈၼေႃႈ ထွမ်ႇၶၢဝ်ႇၾႆးမႆႈၼႆႉၵေႃႈ လီၵူဝ်ၼႆႉ မၼ်းမႆႈပႃႇမႆႈထိူၼ်ႇႁေၵေႃႈ လၢမ်းမႆႈပႃးတီႈႁိူၼ်းၵူၼ်းဢဝ်ဝႃႈၼႃႇ တီႈၾရင်ႇသဵတ်ႈၼႃႇ။ မႃးထႅင်ႈၶႃႈ။ ပဵၼ်ၵူၼ်းၶိူဝ်းသင် ၽႃႇသႃႇဢီႈသင်ၵေႃႈယဝ်ႉၼႆၶႃႈၼေႃႈ။ ဢမ်ႇလူဝ်ႇလႆႈၸႅၵ်ႇၽႄၵၼ် ၶႂ်ႈဝႃႈၸိူင်ႉၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ။ ထႆးၼႆႉ ပေႃးဢမ်ႇၵဵဝ်ႇၵၼ်တင်းထႆးၼႆႉ ၶဝ်ဢမ်ႇဝႆႉၵႃႈၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၾႆးမႆႈႁႃႈႁႃႈဝႃႈ ၽေးၾႆးၵေႃႈမႃးႁႅင်းၼေႃႈ မိူဝ်ႈလဵဝ်ၼႆႉၼေႃႈ ၾႆးမႆႈပႃႇၶႃႈဝႃႈၼၼ်။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူင်းတႆးၼႆႉ ဢမ်ႇလႆႈၵူဝ်ၾႆးမႆႈပႃႇ ၵွပ်ႈပိူဝ်ႈဝႃႈ တူတ်ႇပႃႇၵူႈပီလႄႈ မၼ်းဢမ်ႇမီးယိူဝ်ႈတႃႇၾႆးတေမႆႈႁႅင်း မၼ်းဢမ်ႇလႆႈၵူဝ်ၾႆးမႆႈပႃႇမိူၼ်မိူင်းပိူၼ်ႈ။ ဢေႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ၵေႃႈပေႃးဝႃႈႁဝ်းၶႃႈမႃးတူၺ်း ဢၼ်ၾႆးမႆႈပႃႇတီႈမိူင်းပိူၼ်ႈၼၼ်ႉ လီၵူဝ်တႄႉၶႃႈၼေႃႈ။ ဢူဝ်း ၶၼ်တွၼ်ႈၼင်ႇပဵၼ်မိူင်းယူးရူပ်ႉၶႃႈၼၼ်ႉၼႃႇ တီႈၾရင်ႇသဵတ်ႈၼၼ်ႉၼႃႇ ၶဝ်ဢဝ်ႁိူဝ်းမိၼ်တၢင်ႇၼမ်ႉလူင်မႃးႁူတ်းမႃးႁၢင်ႈႁႄႉၸိူင်ႉၼႆ မႆႈႁႅင်းၼႃႇဝႃႈၼၼ်။ ဢူဝ်း ႁၼ်ၶၢဝ်ႇယဝ်ႉၵေႃႈ လီၵူဝ်လီၵႃႈၶႃႈၼေႃႈ။ မိူၼ်ၸိူင်ႉဝႃႈ ႁိူၼ်းဢၼ်ယူႇႁိမ်းႁွမ်းၸိူင်ႉၼႆ ၵေႃႈၺႃးၾႆးမႆႈၵႂႃႇပႃးၵႃးၸိူင်ႉၼႆ ၾႆးမႆႈပႃးႁဵတ်းၼႆၶႃႈဝႃႈၼၼ်ၼႃႇ။ ႁပ်ႉထွမ်ႇပၼ်ႁႅင်းယူႇတီႈဝဵင်းလၢင်းၶိူဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉႁဝ်းၶႃႈ ဝဵင်းလၢင်းၶိူဝ်း တီႈတွင်ႈတၵ်ႉမႃးၶႃႈၼေႃႈ။ လီတႄႉၶႃႈၼေႃႈ ပီႈၼွင်ႉႁဝ်းၶဝ် တီႈဢၼ်ယူႇၼႂ်းၽႅၼ်ႇလိၼ်မိူင်းၵိူတ်ႇတူဝ်ၸဝ်ႈၵဝ်ႇၶႃႈၼႃႇ ၽူမ်ႇၸႂ်ၶႃႈလႃႈ။ မႃးထႅင်ႈၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ယူႇယၢပ်ႇတႄႉယဝ်ႉၼေႃႈ။ မႅၼ်ႈဢေႃႈ ၶၢဝ်ႇၶိဝ်းၼႆႉ ဢလူၺ်း ပေႃးထွမ်ႇၶၢဝ်ႇၼႆတႄႉ လၢႆလၢႆလွင်ႈ လၢႆလၢႆတၢင်းၶႃႈၼေႃႈ။ ႁူပ်ႉထူပ်းၺႃးလွင်ႈၶဵင်ႇတႃႉလၢႆမဵဝ်းဢေႃႈ ပီႈၼွင်ႉႁႅင်းၵၢၼ် ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ၾၢႆႇၼိုင်ႈၼႆႉၵေႃႈ လွင်ႈၼႃႈၵၢၼ်တႃငၢၼ်းၼေႃႈ၊ ၾၢႆႇၼိုင်ႈၵေႃႈ လွင်ႈဝတ်းဝႆ၊ ၾၢႆႇၼိုင်ႈၵေႃႈ လွင်ႈတူင်ႇဝူင်းၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈပဵၼ်ႁႅင်းၵၢၼ်ၼႆ ပိူၼ်ႈတေႁွင်ႉဝႃႈ တၢင်ႇတၢဝ်ႉၼႆၼၼ်ႉၶႃႈၼႃႇ။ ပီႈၼွင်ႉၶႃႈ တေႁၼ်မႅၼ်ႈၼေႃႈ ဢလူဝ်း ပဵၼ်ၸႂ်ပဵၼ်ၶေႃႈဢႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉသမ်ႉ မိူဝ်ႈလဵဝ်ၼႆႉ မၼ်းတေမီးဢၼ်ၸုမ်းထႆးဢမ်ႇယိူၼ်ႉၶဝ်ၼၼ်ႉၼေႃႈ ပိူၼ်ႈၵေႃႈဢွၵ်ႇမႃးတူင်ႉၼိုင် ဢွၵ်ႇမႃးႁူၺ်းသူၼ်း ၵဵပ်းသဵင်ၵၢင်ၸႂ်ၵူၼ်းမိူင်းၼႆႉ တႃႇ 100,000 ၵေႃႉ ပိူဝ်ႈတႃႇတၢင်ႇယိုၼ်ႈထိုင် ၽူႈယႂ်ႇၵူၼ်းလူင်ၶဝ်သေၵေႃႈ ပိူဝ်ႈတႃႇဢွၵ်ႇပိူင်မႃးဝႃႈ ၼၢင်းယိင်းၼႆႉ ပေႃးဝႃႈပႃးတွင်ႉၵေႃႈ ႁႂ်ႈလႆႈသူင်ႇပွၵ်ႈၶိုၼ်းမိူင်းၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပေႃးဢမ်ႇႁဵတ်းၸိူင်ႉၼၼ်ၼႆၸိုင်ဝႃႈ လုၵ်ႈဢွၼ်ႇတီႈဢၼ်ၵိူတ်ႇတီႈၼႂ်းမိူင်းထႆးၼႆႉဝႃႈ တေလႆႈႁပ်ႉသုၼ်ႇလႆႈ ဢၼ်ၼၼ်ႉ မၼ်းတေၵႂႃႇတိူဝ်ႉၶိူၵ်ႈ ၶွၼ်ႇ မၼ်းၸင်ႇဝႃႈ ဢဝ်ၶွၼ်ႇၵူၼ်းမိူင်းထႆးႁေၵေႃႈ မႃးၸႂ်ႉၸၢႆႇပၼ်ႁႅင်းၵၢၼ်ၼႆႉ မၼ်းၸင်ႇဝႃႈ လႆႈသုၼ်ႇယူတ်းယႃတူဝ်ၾရီးဝႃႈ သုၼ်ႇႁဵၼ်းၾရီးဝႃႈ သင်ဝႃႈၸိူင်ႉၼႆၼႆႉ လွင်ႈၼႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းလၢႆလၢႆၵေႃႉ ပိူၼ်ႈၵေႃႈဢွၵ်ႇမႃးလၢတ်ႈၼၼ်ႉၶႃႈၼေႃႈ ဝႃႈမၼ်းဢမ်ႇၸႂ်ႈၾရီး မၼ်းဢမ်ႇၸႂ်ႈလႆႈဝႃႈ ၵႂႃႇၵိူတ်ႇလုၵ်ႈလၢႆလၢႆ ၵႂႃႇႁဵၼ်းလိၵ်ႈလၢႆလၢႆ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶႃႈ မၼ်းဢမ်ႇၸႂ်ႈၶႃႈၼႆ ပီႈၼွင်ႉႁႅင်းၵၢၼ်လၢႆလၢႆၵေႃႉ ပိူၼ်ႈၵေႃႈဢွၵ်ႇမႃးလၢတ်ႈၶိုၼ်းၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ပၼ်ႁႃပတိၶၢတ်ႈဝႆႉယူႇၶႃႈၼႃႇ။ ၵမ်းၼၼ်ႉ ၶဝ်သမ်ႉၵေႃႈဢဝ်ၶေႃႈမုၼ်းတီႈလႂ်မႃးၼႆ မၢင်ၸိူဝ်းၵေႃႈမီးၵႂၢမ်းထၢမ်ၼေႃႈ။ ပီႈၼွင်ႉႁႅင်းၵၢၼ်ႁဝ်းၶႃႈ ဢၼ်ထွမ်ႇယူႇမိူဝ်ႈလဵဝ်ၼႆႉ ၸွင်ႇမၼ်းၸႂ်ႈတႄႉၶႃႈ ၸွမ်းၼင်ႇတီႈၶဝ်လၢတ်ႈၼၼ်ႉ လႆႈၵိူတ်ႇလုၵ်ႈၾရီး လႆႈႁဵၼ်းၾရီး လႆႈယူတ်းယႃတူဝ်ၾရီး မိူၼ်ၸိူင်ႉဝႃႈ လႆႈႁဵၼ်းလၢႆလၢႆ ယူတ်းယႃလၢႆလၢႆ ဢမ်ႇသဵင်ႈငိုၼ်းသဵင်ႈတွင်း ဢၼ်ဝႃႈၼၼ်ႉ မၼ်းမႅၼ်ႈတႄႉယူႇႁႃႉၼႆ ၼႆၵေႃႈ ဢုပ်ႇဢူဝ်းၼႄၵၼ်မႃးလႆႈၶႃႈ။ ပီႈၼွင်ႉႁႅင်းၵၢၼ်ၵမ်ႈၼမ်တႄႉၵေႃႈ မၼ်းဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ ဢီႈသင်ၵေႃႈ ပဵၼ်ငိုၼ်းတွင်းမူတ်းယဝ်ႉၼႆ ပိူၼ်ႈတႄႉၵေႃႈ ဢွၼ်ၵၼ်ဝႃႈၸိူင်ႉၼႆၼႆၶႃႈဢေႃႈ။ တူင်ႉတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈၼႆဢေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ၶႃႈၼေႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ယိၼ်းၸူမ်းတႄႉယဝ်ႉၶႃႈ။ မဵဝ်းငဝ်း ဢဝ်ၵူႈလွင်ႈ ဢေႃႈ ဢဝ်ၵူႈလွင်ႈမႃးလၢတ်ႈၼႄ ႁႂ်ႈႁူႉၵူႈလွင်ႈ ဢေႃႈၶႃႈ ယိၼ်းလီၶႃႈ။ လီတႄႉတႄႉၶႃႈၼေႃႈ တီႈဢၼ်ပီႈၼွင်ႉႁဝ်းၶဝ်ထွမ်ႇၶၢဝ်ႇၼႆႉ ႁဝ်းတေလႆႈႁူႉၶိုတ်းတၼ်းၶႃႈၼေႃႈ။ ယူႇတၢင်းမိူင်းငေႃႉသေ ထွမ်ႇယူႇၶႃႈ ဢေႃႈၶႃႈ။ ပေႃးဝႃႈ မိူၼ်ၸိူင်ႉၼင်ႇၶၢဝ်ႇလွင်ႈဢၼ်ပိူၼ်ႈဢွၵ်ႇမႃးႁူၺ်းသူၼ်းၵၼ် လွင်ႈႁႅင်းၵၢၼ်ယူႇၼႆႉၶႃႈၼႃႇ မၢင်ၸိူဝ်းၵေႃႈဝႃႈ ဢူဝ်း ထွမ်ႇယဝ်ႉသုၵ်ႉၸႂ်ၼႃႇ ဢမ်ႇၶႂ်ႈႁပ်ႉႁူႉသင်ၼႆ။ ပေႃးဝႃႈႁဝ်းဢမ်ႇထွမ်ႇၵေႃႈ သမ်ႉဢမ်ႇလႆႈမိူၼ်ၵၼ်ၶႃႈၼႃႇ ငဝ်းလၢႆးမိူဝ်ႈလဵဝ်ၼႆႉၼေႃႈ။ ယွၼ်ႉဝႃႈမၼ်းတေမီးပိူင်ၸိူင်ႉႁိုဝ်ၼႆၵေႃႈ မၼ်းၵေႃႈဢမ်ႇႁူႉၼၼ်ႉၼႃႇ။ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃးဝၼ်းထီႉ 14 ၼၼ်ႉၼေႃႈ ပိူၼ်ႈၵေႃႈဢွၵ်ႇပိူင်မႃးမႂ်ႇယဝ်ႉၼၼ်ႉ ပေႃးဝႃႈႁဵတ်းၽိတ်းႁူၵ်းလွင်ႈၼႆ ပိူၼ်ႈတေဢဝ်တူဝ်သူင်ႇပွၵ်ႈၶိုၼ်းမိူင်းၵမ်းလဵဝ် ဢၼ်ဝႃႈၼၼ်ႉၼႃႇ။ မႃးထႅင်ႈၶႃႈ ၸင်းႁိုဝ် ႁၵ်ႉႁိုဝ် ႁူႉၵႃႈတေလႆႈယူႇၸွမ်းၶဝ်ယဝ်ႉ လူဝ်ႇမေႃယူႇၸွမ်းၵၼ်ၵူၺ်းယဝ်ႉၶႃႈဝႃႈ။ ဢေႃႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တႆးႁဝ်းၶႃႈ လူဝ်ႇလႆႈၽွမ်ႉၵၼ်။ မႅၼ်ႈၶႃႈဢေႃႈ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်တပ်ႉသိုၵ်းၵေႃႈယဝ်ႉ ပႃႇတီႇၵေႃႈယဝ်ႉ ၸုမ်းတူင်ႇဝူင်းၵူၼ်းၵေႃႈယဝ်ႉ ၽူႈလႂ်ၽႂ်ၵေႃႈယဝ်ႉၶႃႈၼေႃႈ ႁႂ်ႈလႆႈဢွမ်ႇလွမ်ႈၽွမ်ႉၵၼ်ၶႃႈလႃႈ။ ပေႃးဢမ်ႇၽွမ်ႉၵၼ်တႄႉ မၼ်းၼႃႈလဵၵ်ႉၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၵူၼ်းမိူင်းႁဝ်းၶႃႈ မၢင်ၸိူဝ်းၼႆႉၵေႃႈ လႆႈၼႃႈလဵၵ်ႉတႃၼွႆႉ ၼႂ်းၵႄႈၵၢင်ပိူၼ်ႈ ၼႂ်းမိူင်းပိူၼ်ႈၼႆႉ ဢူဝ်း ပေႃးဝႃႈၵေႃႈဢၢၼ်ႇတူၺ်းတၢင်းႁၼ်ထိုင်လႆႈ ဢႃးလူဝ်း သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ဝႃႈ ၼေႃႈ ၸွင်ႇဝႃႈၼၼ်ၶႃႈ။ မႃးထႅင်ႈၶႃႈ ယိူင်းဢၢၼ်းဢွၼ်ႇတႄႉ ဢၢၼ်းမႃးႁဵတ်းၵၢၼ်ႁႃငိုၼ်း သမ်ႉယင်းယွပ်းသေ သူင်ႇပွၵ်ႈၶိုၼ်းၼႆႉ လီဢီးလူဝႆႉၵွၼ်ႇၶႃႈၼေႃႈ။ မိူင်းသုၵ်ႉၵေႃႈ ၵူၼ်းမိူင်းတုၵ်ႉၼႆဝႃႈ ၼၼ်ႉယဝ်ႉၶႃႈ။ တုၵ်ႉၶတႄႉၼေႃႈ ဢီးလူတႄႉတႄႉၶႃႈၼႃႇ ပေႃးဝႃႈမႃးတူၺ်း။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ ၼိုင်ႈပွတ်းမီး 20 ပေႇၶႃႈဢေႃႈ တင်းသီႇပေႃႉႁဝ်းၶႃႈ သိုဝ်ႉၶၢႆၵၼ်တႄႉ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ယိၼ်းၸူမ်းတီႈလႆႈထွမ်ႇၶၢဝ်ႇဢႃႈ။ ဢေႃႈၶႃႈ ယိၼ်းလီၶႃႈ။ ယၢမ်ႈႁၼ်မၢၵ်ႇႁဵပ်းၵူၺ်းၶႃႈ။ မႅၼ်ႈဢေႃႈၶႃႈ ၵေႃႈဢမ်ႇယၢမ်ႈႁၼ် ယၢမ်ႈငိၼ်းႁဵတ်းပွင်မိူၼ်ၵၼ်ၼႃႇ ၶဝ်ဝႃႈပဵၼ်ၽေးဢၼ်မႂ်ႇၼႆၶႃႈဝႃႈၼႃႇ။ ဢၼ်တၢင်းဢင်းၵိတ်ႉၶဝ်ႁွင်ႉဝႃႈ ringbom ၼႆဝႃႈ။ မႃးထႅင်ႈၶႃႈ ၶဝ်ႈသၢၼ်ၼိုင်ႈပွတ်းၼၼ်ႉ မီး 20 ပေႇၶႃႈ ပဵၼ်တၢင်ႇပၢႆ 4 ပေႇ ဢေႃႈ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၶႄႇၼႆႉ ၸႂ်ၵူတ်ႉ ၼႆဝႃႈ။ ဢေႃႈၶႃႈ မႃးထႅင်ႈၶႃႈ ယွၼ်းသူးပၼ်မိူင်းၶႄႇလူင်ၼၼ်ႉ ၽေးသၽႃႇဝသေ သုမ်းသေၶႃႈလႃႈဝႃႈ။ ဢေႃႈၶႃႈ ၽေးသၽႃႇဝၼႆႉၵေႃႈ ၶဝ်ႈမိူင်းၶႄႇတႄႉၼႆၶႃႈဝႃႈၼႆၼႃႇ။ ၼိုင်ႈထွမ်ႇတေႃႇပေႃးသုတ်းၶႃႈ။ ဢူဝ်းႁူဝ်း လီတႄႉၶႃႈ။ မႃးထႅင်ႈၶႃႈ မီးၼမ်ပေႇၸႂ်ယဝ်ႉၶႃႈ လၢၼ်ႉ KTV ၼႆႉ။ ဢူဝ်း ဝႃႈၼၼ်ၶႃႈ။ ဢေႃႈၼေႃႈ မႄႈသင်ပေႉမိူၵ်ႈၼေႃႈဝႃႈ။ ဢေႃႈ ၼၼ်ႉၼႃႇဝႃႈ ႁဵတ်းသင်ႁဵတ်းလႆႈတီႈလုၵ်ႈၵေႃႈဢမ်ႇႁူႉဝႃႈ။ ထွမ်ႇယူႇတီႈမူႇၸေႊၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ ပီႈသၢဝ်ႁဝ်းမူႇၸေႊၶႃႈၼေႃႈ တွင်ႈတၵ်ႉမႃး။ မႃးထႅင်ႈၶႃႈ မႄႈလႄႈလုၵ်ႈၼႆႉ ဢမ်ႇမီးသင်ထႅင်ႈယဝ်ႉ ပေႉႁဵတ်းလႆႈၼေႃႈ ထၢၼ်ႇၼၼ်ႉ။ ၼၼ်ႉၼႃႇဝႃႈ ႁဵတ်းသင်ပေႉႁဵတ်းလႆႈၵေႃႈဢမ်ႇႁူႉ မၢၵ်ႇႁူဝ်ၸႂ်မႄႈ။ မႄႈမၢင်ၵေႃႉၵေႃႈႁၵ်ႉလုၵ်ႈၼႃႇၼေႃႈ မၢင်ၵေႃႉၵေႃႈႁဵတ်းတီႈလုၵ်ႈၶိုၼ်းၼႆ။ ဢူဝ်း ၼၼ်ႉၼႃႇၼေႃႈ မိူင်းၵူၼ်းၼႆႉမီးၸေးၼႃႇၶႃႈ။ မႃးထႅင်ႈၶႃႈ ထွမ်ႇၶၢဝ်ႇယူႇၶႃႈ ပႃၼဝ်ႈတူဝ်ၼိုင်ႈ ပႃးၵၼ်ၼဝ်ႈတင်းသႃႉ မႅၼ်ႈယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈႁႅင်းၵၢၼ်ၼႆႉၶႃႈၼႃႇ မိူဝ်ႈၵူႈပွၵ်ႈၵူႈပွၵ်ႈ မိူၼ်ၸိူင်ႉၼင်ႇၵႆႉၶႆႈၼႄပီႈၼွင်ႉႁဝ်းၶႃႈၼေႃႈ ႁႅင်းၵၢၼ်ယၢၼ်မိူင်းဢၼ်ဝႃႈၼႆႉ ၶဝ်ႈမႃးႁဵတ်းၵၢၼ်ၼႆႉၵေႃႈ မႃးႁဵတ်းၵၢၼ်ၵေႃႇသၢင်ႈ မႃးႁဵတ်းၵၢၼ်သူၼ်သူမ်ႈ မႃးႁဵတ်းၵၢၼ်သူၼ်မၢၵ်ႇမူင်ႈ ၸိူင်ႉၼႆၼေႃႈ ပိူၼ်ႈၵေႃႈယူႇၵတ်းၵတ်းယဵၼ်ယဵၼ် ႁဵတ်းၵၢၼ်ႁႃၵိၼ်လဵင်ႉတွင်ႉႁဵတ်းၼၼ်ၼႃႇ မၼ်းၵေႃႈဢမ်ႇသုၵ်ႉသၵ်ႉၵႃႈႁိုဝ်ၼႃႇ။ ၵူၺ်းၵႃႈဝႃႈ 2-3 ပီမႃးၼႆႉ ၵူၼ်းၼႆႉမၼ်းၶဝ်ႈမႃးၼမ်ၶႃႈၼေႃႈ။ မၢင်ၸိူဝ်းၼႆႉ ဢၼ်တီႈၶဝ်ႈမႃးဝၢႆးလင်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၼေႃႈ မၢင်ၵေႃႉၼႆႉ ပိူၼ်ႈၵေႃႈပဵၼ်ၵူၼ်းမီးပိင်ႇၺႃႇ ပိူၼ်ႈႁဵၼ်းယဝ်ႉၸၼ်ႉၸွမ်ၸၼ်ႉသုင်လႄႈၸိူဝ်းၼႆႉ မၢင်ၸိူဝ်းပိူၼ်ႈၵေႃႈပဵၼ်ၵူၼ်းသထေးၶႃႈၼေႃႈ ၵူၼ်းမၢၵ်ႈၵူၼ်းမီးလႄႈၸိူဝ်းၼႆႉ ပေႃးဝႃႈပိူၼ်ႈမႃးထိုင်တၢင်းမိူင်းထႆးယဝ်ႉၼႆ မၢင်ၵေႃႉၼႆႉ ပိူၼ်ႈၵေႃႈဢမ်ႇၶႂ်ႈၵႂႃႇႁဵတ်းလေႃႇၼေႃႈ ၵၢၼ်သူၼ်ဝႃႈ ၵၢၼ်ၵေႃႇသၢင်ႈဝႃႈၼႆ ပိူၼ်ႈၵေႃႈဢမ်ႇၶႂ်ႈႁဵတ်းဢႃႈၼေႃႈ။ ပိူၼ်ႈၵေႃႈမီးငိုၼ်းတိုၼ်းၼေႃႈ ပိူၼ်ႈၵေႃႈမီးပိင်ႇၺႃႇၸိူင်ႉၼႆႁေလႄႈ ပိူၼ်ႈၵေႃႈၶႂ်ႈႁဵတ်းၵၢၼ်တီႈမၼ်း ၶႅၼ်းဢိတ်းၼိုင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၶႂ်ႈႁဵတ်းၵၢၼ် မိူၼ်ၼင်ႇ ၵူၼ်းမၢင်ၵေႃႉၶဝ် လၢႆလၢႆၽႃႇသႃႇၸိူင်ႉၼႆၼေႃႈ ၶဝ်ၵေႃႈႁဵတ်းၵၢၼ်ဢွၼ်ဢဝ်ၵူၼ်းဢႅဝ်ႇလႄႇ မၢင်ၸိူဝ်းမီးငိုၼ်းတိုၼ်းၼႆၵေႃႈ ၵႂႃႇလူင်းတိုၼ်း ႁႅဝ်ၵေႃႈၶၢႆၶူဝ်း ၶၢႆတၢင်းၵိၼ်လႄႈၸိူင်ႉၼႆ လင်လင်မႃးၼႆႉ မၼ်းၵေႃႈၵိုင်ႉၵၢင်ႉ ႁႅဝ်ၵေႃႈၼမ်ၶိုၼ်ႈမႃးႁႅင်း ႁဵတ်းၸိူင်ႉၼႆၼႆႉၼႃႇ။ မိူၼ်ၸိူင်ႉမိူဝ်ႈၵူႈပွၵ်ႈၼႆႉ ဝဵင်းမၢင်ဝဵင်းၼႆႉ လၢၼ်ႉတႆးဝႃႈ လၢၼ်ႉတၢင်းၵိၼ်ၼႆႉဝႃႈၼႆ လၢၼ်ႉတၢင်းၵိၼ်ပီႈၼွင်ႉမၢၼ်ႈဝႃႈ သင်ဝႃႈၸိူင်ႉၼႆၼေႃႈ တူဝ်ယၢင်ႇမၼ်း မၼ်းမီး 1 လၢၼ်ႉ 2 လၢၼ်ႉ ၸိူင်ႉၼႆၵူၺ်းၼႃႇ။ ၵူၺ်း လၢၼ်ႉသွင်လၢၼ်ႉၼႆႉ ပိူၼ်ႈၵေႃႈပိုတ်ႇပဵၼ်တၢင်းၵၢၼ်ၼႃႇၼေႃႈ မိူဝ်ႈၵူႈပွၵ်ႈတႄႉ မၼ်းတေပဵၼ်ၸိူင်ႉၼႆ။ ၵူၺ်းၵႃႈ လင်လင်မႃးၼႆႉ မၼ်းတူၺ်းၼႃႇမႃးႁႅင်းၼႃႇ ဢႃႇလႃႇ ႁဵတ်းၼႆ ႁႅဝ်ၵေႃႈ ပိူၼ်ႈၵေႃႈတူၵ်းၸႂ်ယူႇ ဢၼ်ၼႆႉၵေႃႈတေပႃးႁဵတ်းၼႆၼေႃႈ။ ႁႅဝ်ၵေႃႈ ၵူၼ်းမၢင်ၸိူဝ်း ၸိူင်ႉတီႈႁဝ်းၶႃႈဝႃႈၵႂႃႇမိူဝ်ႈၵႆႈၼေႃႈ ပိူၼ်ႈၵေႃႈမီးငိုၼ်းတိုၼ်းဝႃႈႁၢင်ႈဝႆႉၼႆ ပိူၼ်ႈၵေႃႈမႃးႁဵတ်း။ ၵမ်းၼႆႉႁမ်ႉ မၼ်းႁမ်ႉ ဢၼ်တီႈပိူၼ်ႈထတ်းထႅင်ႈဝႃႈသင်ဝႃႈၸိူင်ႉၼႆ မၼ်းႁမ်ႉပဵၼ်ႁၢင်ႈၼႆ မၢင်ၵေႃႉၼႆႉ ပိူၼ်ႈၵေႃႈပိုတ်ႇသႅင်ႇလၢၼ်ႉလဵၵ်ႉလဵၵ်ႉလွၵ်ႉလွၵ်ႉဢွၼ်ႇႁႂ်ႈၼႆ ပိူၼ်ႈၵေႃႈသမ်ႉဢမ်ႇပိုတ်ႇပဵၼ်တၢင်းၵၢၼ်ၼၼ်ႉၼႃႇၼေႃႈ ႁဝ်းဝႃႈၼေႃႈ။ ဝတ်းဝႆႉႁမ်ႉပဵၼ်ဝႆႉႁႅင်းၵၢၼ် ႁဵတ်းၼႆ ပေႃးဝႃႈပိုတ်ႇသႅင်ႇပိုတ်ႇလၢၼ်ႉပဵၼ်တၢင်းၵၢၼ်ၼႆသမ်ႉ မၼ်းတေလႆႈပဵၼ်ဝတ်းဝႆႉ ၵႃႉၶၢႆ ႁဵတ်းၵၢၼ်ပၢႆးမၢၵ်ႈမီး ဝီႇသႃႇႁဵတ်းၵၢၼ်ပၢႆးမၢၵ်ႈမီးၼႆၵမ်းသိုဝ်ႈ။ ၵမ်းၼႆႉ ႁမ်ႉတေမီးၵႂၢမ်းထၢမ်ဝႃႈ ဢဝ် ပေႃးၼၼ်ၵေႃႈ ဢၼ်ပိူၼ်ႈတေၵႃႉၶၢႆၼၼ်ႉ ပိူၼ်ႈႁမ်ႉႁဵတ်းၸိူင်ႉၼၼ်ႁႅဝ်ၶႃႈၼႃႇၼႆ။ မၢင်ၵေႃႉတီႈပိူၼ်ႈႁဵတ်းၼႆႉ ယွၼ်ႉသင်ၸွင်ႇႁူႉၶႃႈ။ ယွၼ်ႉဝႃႈမၼ်းၵႃႈ မၼ်းတေလႆႈမီးငိုၼ်းယူႇၼႂ်းပၢၼ်ၵႃႈၼၼ်ႉၵႃႈၼႆႉ ပဵၼ်လၢႆလၢၼ်ႉၵေႃႈဢမ်ႇႁူႉဝႃႈ ယဝ်ႉၵေႃႈ သမ်ႉတေလႆႈယွၼ်းၶႂၢင်ႉတီႈၼၼ်ႈတီႈၼၼ်ႈ ႁဵတ်းၼႆၼၼ်ႉၼႃႇ။ ပေႃးဢမ်ႇၸႂ်ႈပိုတ်ႇသႅင်ႇလၢၼ်ႉၼွင်ႉယႂ်ႇယႂ်ႇၼႆၵေႃႈ တၢင်းငိုၼ်းဢၼ်တေလႆႈမႃးႁေ မၼ်းၵေႃႈႁမ်ႉ ဢမ်ႇပေႃးငၢမ်ႇၵၼ် ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ပိူၼ်ႈၵေႃႈလိူၵ်ႈတီႈၵႂႃႇႁဵတ်းဝႆႉႁႅင်းၵၢၼ်ၼႆၵေႃႈ ၵႃႉၵႃႉၶၢႆၶၢႆ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ လွင်ႈတၢင်းမၼ်းၼႆႉတႄႉ ပဵၼ်ၸိူင်ႉၼႆဝႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းႁႅင်း ပိူဝ်ႈဝႃႈပဵၼ်ၸိူင်ႉၼႆယဝ်ႉၼႆ ဢဝ်ၵႂႃႇဢဝ်မႃး ပိူၼ်ႈၵေႃႈဝႃႈ ဢူဝ်း ႁႅင်းၵၢၼ်ၼႃႇ မႃးႁိမ်ၵၢၼ်ဝႃႈ သင်ဝႃႈႁဵတ်းၸိူင်ႉၼႆ မၼ်းသိုဝ်ႇၼႆႉ မၼ်းဢွၵ်ႇတိၵ်းတိၵ်းၼေႃႈ။ ပေႃးမၼ်းဢွၵ်ႇတိၵ်းတိၵ်းၼႆၵေႃႈ မၼ်းၵေႃႈဢဝ်ပီႈၼွင်ႉႁႅင်းၵၢၼ်ယူဝ်းယူဝ်းၼႆႉ ႁႃၸဝ်ႉၵိၼ်ၶမ်ႈၼႆႉ ယႃႉပႃးမူတ်း ၵူၼ်းတၢင်ႇတၢဝ်ႈၼႆႉ ယႃႉၵၼ်ပႃးမူတ်းဢႃႉ မိူဝ်ႈလဵဝ်ၼႆႉ။ လွင်ႈတၢင်းမၼ်းၼႆႉ ပဵၼ်ၸိူင်ႉၼၼ်ယဝ်ႉၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ၽေးသၽႃႇဝတင်းမူတ်းၼႆႉ ယႃႇပေႁႂ်ႈမႃးမိူင်းတႆးသေၵမ်းၶႃႈ။ ႁႂ်ႈမၼ်းၵႂႃႇၸူးမိူင်းၶႄႇတင်းသဵင်ႈၶႃႈ။ ယွၼ်းသူးပၼ် ႁႂ်ႈၵႂႃႇမိူင်းၶႄႇၵူၺ်းၶႃႈယဝ်ႉ။ ဢေႃႈၶႃႈ ယွၼ်းသူးယႃႇပေႁႂ်ႈမႃးမိူင်းတႆးၼႆၼေႃႈ။ ၽေးသၽႃႇဝၼႆႉၵေႃႈ လီၵူဝ်ၶႃႈၼႃႇ ပီႈၼွင်ႉၶႃႈ တူၺ်းၶႃႈၼႃႇ။ ပေႃးဝႃႈမၼ်းၶဝ်ႈၼိုင်ႈပွၵ်ႈၼိုင်ႈပွၵ်ႈၼႆၼေႃႈ မၼ်းႁဵတ်းႁႂ်ႈႁိူၼ်းယေးသဵၼ်ႈတၢင်းၸိူဝ်းၼႆႉ လႆႈလူႉၵွႆ မၼ်း ယဝ်ႉၵေႃႈ လႆႈဢဝ်ငိုၼ်းတင်းၼမ်တင်းလၢႆၼႆႉ မႃးႁဵတ်းၶိုၼ်းၼႆ မၼ်းၵေႃႈ သုမ်းယႂ်ႇသုမ်းလူင်ၼေႃႈ။ မႃးထႅင်ႈၶႃႈ မိူဝ်ႈၼႆႉႁဝ်းၵေႃႈ ၶိုၼ်းၺႃးထႅင်ႈ သဵင်သၢႆမွၵ်ႇႁွမ် ဢွၵ်ႇဢိင်းၵလဵတ်ႈ ၵူၺ်းႁဝ်းတႄႉၵေႃႈ ဢွၵ်ႇသဵင်သင်ၵေႃႈ ထွမ်ႇလႆႈယူႇ။ ဢူဝ်း ၼၼ်ၶႃႈ ယိၼ်းၸူမ်းတႄႉၶႃႈ။ ဢေႃႈၶႃႈ ၼၼ်ႉၼေႃႈ ပေႃးဝႃႈပဵၼ်သဵင်တတ်းတေႃႇၼႆ မၼ်းၵေႃႈပဵၼ်ၸိူင်ႉၼၼ်တီႈဢႃႈ။ ၵွပ်ႈၼၼ်ၶႃႈ ပေႃးဢမ်ႇၶၢမ်ႇတတ်းတေႃႇၼၼ်ႉၼႃႇ ပေႃးဢမ်ႇတတ်းတေႃႇၵေႃႈ မၼ်းတေပႃးသဵင်ၵိုတ်းၵိုတ်းၶမ်ၶမ် သင်ၸိူင်ႉၼႆပႃးၽွင်ႈၼေႃႈ။ ၵူၺ်းၼႃႇ သုၼ်ႇတူဝ်ၶႃႈၼႆႉ ၶႃႈတေၸိူၵ်ႈထွမ်ႇၸိူင်ႉၼႆၼႃႇ မိူၼ်ၸိူင်ႉဝႃႈ ဢုပ်ႇဢူဝ်းၵၼ် မၼ်းပဵၼ်သၽႃႇဝလီဢႃႈၼေႃႈ။ ပေႃးဝႃႈသဵင်တတ်းတေႃႇၼႆတႄႉ မၼ်းၵေႃႈတေပႃးၶေႃႈမုၼ်းတႄႉတႄႉ ယဝ်ႉၵေႃႈ သဵင်ၶမ်မၼ်းၵေႃႈမီးၸိူင်ႉၼႆၼႃႇ။ မႃးထႅင်ႈၶႃႈ မႄႈၸိူင်ႉၼႆ ဢမ်ႇၸႂ်ႈမႄႈယဝ်ႉ ႁဵတ်းပေႃးတၢၼ်ႇၼႃႇ ဢူဝ်း ႁဵတ်းလႆႈၼႃႇၼေႃႈ။ မႄႈမၢင်ၵေႃႉၼႃႇ ၺွပ်းလူၺ်ႈၶႅမ်ႉဝႃႈ သင်ဝႃႈၼႆ မၢင်ၵေႃႉၼႆႉၼႃႇ ၶဝ်ဝႃႈၸိူင်ႉၼႆၼႆႉ လုၵ်ႈၼႆႉဝႃႈ ပေႃးၶႂ်ႈမၼ်းထွမ်ႇၵႂၢမ်းၼႆႉ လူဝ်ႇလႆႈၶႅမ်ႉ လူဝ်ႇလႆႈပေႃႉ လူဝ်ႇလႆႈလႃႇ လူဝ်ႇလႆႈပွင်ႉၼႆၼႆႉ။ ဢၼ်တႄႉမၼ်းၼႆႉ လွင်ႈႁၢဝ်ႈၵႅမ်ႉၼႆႉ မၼ်းဢမ်ႇၸႂ်ႈတၢင်းဢွၵ်ႇၼေႃႈ။ ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈယဝ်ႉၶႃႈၼႃႇ မၼ်းယဝ်ႉတီႈလွင်ႈဢုပ်ႇဢူဝ်းၵၼ်လီလီ ႁႄႉၵေႃႈ ၵႄႈလိတ်ႈလွင်ႈၶွင်ႉၶမ်ၵႂႃႇၼၼ်ႉၵူၺ်းၶႃႈၼေႃႈ ပဵၼ်သဵၼ်ႈတၢင်းဢွၵ်ႇ ၸွင်ႇမႅၼ်ႈၶႃႈၼႆၼေႃႈ။ တွင်ႈတၵ်ႉၵၼ်မႃးလႄႈၶႃႈ ထွမ်ႇၵၼ်ယူႇမိူဝ်ႈလႂ် ယူႇတီႈလႂ်ၽွင်ႈၼႆၼေႃႈ။ ၵႃႈမိူဝ်ႈလဵဝ် ပိူၼ်ႈဢဝ်ၶၢပ်ႈ ဢဝ်ဢယေးလုၵ်ႈဢွၼ်ႇ ၼႃႇဢႃးလႃးဝႃႈ ၸႂ်ႈဢေႃႈ ပိူၼ်ႈလုၵ်ႈဢွၼ်ႇၼႆႉ ပိူၼ်ႈဝႆႉလမ်ႇလွင်ႈၼႃႇၶႃႈၼႃႇ။ လုၵ်ႈဢွၼ်ႇဝၼ်းမိူဝ်ႈၼႆႉ တေပဵၼ်မႃးၵူၼ်းလူင်ဝၼ်းမိူဝ်းၼႃႈ ၸိူင်ႉၼႆၼေႃႈ။ ဝဵင်းတၢင်ႉယၢၼ်း ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူင်းၵူၼ်းၼႆႉ ဢမ်ႇလွတ်ႈၽေးယဝ်ႉၼေႃႈဝႃႈ။ မႅၼ်ႈၶႃႈ မႅၼ်ႈ မႅၼ်ႈၶႃႈ။ ထွမ်ႇၶႃႈ ယူႇတႃႇသေႇၶႃႈ မိူင်းလႃး။ ဢေႃႈ ပီႈၼွင်ႉမိူင်းလႃး ထွမ်ႇယူႇၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ယူႇဝဵင်းယႆ ထွမ်ႇၶၢဝ်ႇတႃႇသေႇၶႃႈ။ ဢေႃႈၶႃႈ ဝဵင်းမိူင်းယႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ လုၵ်ႈ လုၵ်ႉၵမ်ႇၽႃႇလူင်ၼႆႉ လူႉလႅဝ်ၵႂႃႇပွၵ်ႈၵမ်းဢိတ်းယဝ်ႉဢႃႈ။ ဢူဝ်းၼေႃႈ မၢင်ပွၵ်ႈၵေႃႈ ဢမ်ႇဝူၼ်ႉၵေႃႈလီဝူၼ်ႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ။ ၵူၺ်းၵႃႈဝႃႈ ယႃႇပေတူၵ်းၸႂ်ႁႅင်းၵႂႃႇၼေႃႈ တင်းပိူၼ်ႈတင်းႁဝ်း။ ပေႃးဝႃႈႁဝ်းၶႃႈမႃးဝူၼ်ႉတႄႉ ၸိူင်ႉၼင်ႇဝႃႈၶႃႈၼေႃႈ မိူင်းႁဝ်းၼႆႉ ယင်းသွၼ်ႇမႃးၵၢမ်ႇလီၼႃႇ။ မိူင်းႁဝ်းၼႆႉၵေႃႈ ၺႃးၽေးသိုၵ်းၼႃႇ ၽေးသုၵ်ႉသၵ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ ၵူၺ်းၵႃႈ ၽေးသၽႃႇဝလူင်လူင်တႄႉ ႁဝ်းၵေႃႈဢမ်ႇပေႃးၺႃးၶႃႈၼေႃႈ။ ၵူၺ်းၼႃႇ ဢမ်ႇသူးတွင်းႁႂ်ႈၺႃးၵေႃႈၶႃႈၼႃႇ။ ဢၼ်ၶႂ်ႈလၢတ်ႈတႄႉၵေႃႈ တေလႆႈဝႃႈ သွၼ်ႇဝႃႈၵၢမ်ႇလီယူႇ ပေႃးတွၼ်ႈတွၼ်ႈၼိုင်ႈ ႁဵတ်းၸိူင်ႉၼႆၼၼ်ႉၼႃႇ ဢၼ်ၶႂ်ႈလၢတ်ႈၼႆႉတႄႉ မၢင်တီႈမၢင်တီႈၼႆႉ ၶဝ်ဢမ်ႇမီးၽေးသိုၵ်းၼေႃႈ ၵူၺ်းၵႃႈဝႃႈ ဢူဝ်း ၺႃးၽေးသၽႃႇဝၼႆႉၵေႃႈ တိူဝ်ႉၶိူၵ်ႈၼႆႉ ၼမ်ဝႃႈၼမ်ၼေႃႈ။ မႃးၵမ်းၼႆႉ ၶေႃႈၵႂၢမ်းဢၼ်ပီႈၼွင်ႉၶဝ်သူင်ႇမႃးၼႆႉ မၼ်းသဵင်ႈ မၼ်းမူတ်းၵႂႃႇယဝ်ႉၼေႃႈ ၶႃႈတေမႃးဢၢၼ်ႇၵမ်းတွၼ်ႈ ၵမ်းတွၼ်ႈၶႃႈၼႃႇ။ မႃးၶႃႈ ဢဝ်မႃးဢၢၼ်ႇထႅင်ႈၶႃႈ။ ယၢဝ်းၵေႃႈထွမ်ႇ ပွတ်းၵေႃႈထွမ်ႇ ထွမ်ႇသုတ်းၵူႈႁူဝ်ၵူႈဝၼ်း ဝၼ်းၼႆႉ ပေႃးဢမ်ႇလႆႈထွမ်ႇသဵင်ပီႈႁဝ်း မိူၼ်ၶၢတ်ႇသေလွင်ႈ။ ဢူဝ်းႁူဝ်း မေႃလၢတ်ႈတႄႉ ၼွင်ႉယိင်းႁဝ်းၶႃႈၼႆႉ လီတႄႉၶႃႈၼႃႇ လီတႄႉတႄႉၶႃႈ တေလႆႈၸႂ်ထွမ်ႇၶႃႈၼေႃႈ။ မႃးထႅင်ႈၶႃႈ ယူႇတၢင်းမိူင်းသူႈသေ ထွမ်ႇယူႇၵူႈႁူဝ်ၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ ဢူဝ်းႁူဝ်း ထိုင်ၵၢပ်ႈယၢမ်းလဵဝ် ပိၼ်ႇၾူၼ်ၵႂႃႇၵူႈမဵဝ်းယဝ်ႉ ထူဝ်းသၢၼ်းလၢၵ်ႇလၢႆးမႃးတိၵ်းတိၵ်းယဝ်ႉ ၵေႃႈဢမ်ႇႁူႉထၢင်ႇဝႃႈ တေၼူမ် တေမူၼ်ႈၵျေႃႇမႃးတိၵ်းတိၵ်းၼႆယဝ်ႉ။ ၵူၺ်းၵႃႈသမ်ႉ ထဝ်ႈတုၵ်ႉၶၵႂႃႇတိၵ်းတိၵ်း ဝၢၼ်ႈမိူင်းၵေႃႈ ႁဝ်းထၢင်ႇဝႃႈ တေမႄးလီၵၼ်လႆႈယူႇၼႆယဝ်ႉ။ ၵူၺ်းၵႃႈသမ်ႉ ဢမ်ႇပေႉလႆႈၽေးသၽႃႇဝ ဢမ်ႇပေႉလႆႈၽေးၽူႈမိူၵ်ႈလိူင်ႇ ၶဝ်ၶိုၼ်းမႃးမွင်ၸႂ်တႄႉယဝ်ႉၼေႃႈဝႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းလုၵ်ႈလုမ်ႈၾႃႉလူင်ၼႆႉ မၢင်မိူင်းၶဝ်ဢမ်ႇၺႃးၽေးသိုၵ်းၼေႃႈ ၵူၺ်းၵႃႈၶဝ်ၺႃးၽေးသၽႃႇဝၸိူင်ႉၼႆ။ ၵွပ်ႈၼၼ်လႄႈ ၶႂ်ႈပၼ်တၢင်းႁၼ်ထိုင်ပီႈၼွင်ႉၶႃႈဝႃႈ တၢပ်ႈလူဝ်ႇၸႂ်လဵၵ်ႉၶႃႈၼေႃႈ မၢင်ပွၵ်ႈၼႆႉ ၶၢဝ်ႇဢၼ်ၼႆႉတႄႉ လီဢီးလူဝႃႈ ပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၼႃႇ။ မႄႈသမ်ႉပဵၼ်ႁႅင်းၵၢၼ်ႁႂ်ႈႁႅင်းမေႃႁၵ်ႉၵၼ်ၵေႃႈဢမ်ႇႁူႉၼေႃႈ။ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ဝႃႈ။ မႃးထႅင်ႈၶႃႈ လွင်ႈၶႄႇသွင်မိူင်းၼၼ်ႉ တေယွၼ်းဢုပ်ႇၼႂ်းတွၼ်ႈဢုပ်ႇဢူဝ်းၼႆႉၼႃႇ။ ပိုၼ်းတႄႉတႄႉၶဝ် ၶႄႇထၢႆႇဝၢၼ်ႇၼႆႉ ၶဝ်ပဵၼ်ၶႄႇၽိူၵ်ႇသေ ၶႄႇမိူင်းၶႄႇမိူဝ်ႈလဵဝ်ၼႆႉ သမ်ႉပဵၼ်ၶႄႇလႅင်ဢေႃႈ။ ထၢႆႇဝၢၼ်ႇၼၼ်ႉ ယွၼ်ႉလၢႆးႁဵတ်းလၢႆးသၢင်ႈ သၢၼ်ၶတ်း မေႃႇသီႇတုင်းလႄႈ ၶဝ်လႆႈပၢႆႈၵႂႃႇ ပူၵ်းတင်ႈမိူင်းၶဝ်တီႈၼၼ်ႈဢေႃႈၼၼ်ႉ ထွမ်ႇၼႂ်းပိုၼ်းၶဝ်ၼႃႇ ဢမ်ႇၸႂ်ႈတူဝ်ထူပ်းၼင်ႇၵဝ်ႇၼႆၼႃႇ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၸိူင်ႉၼင်ႇၼႆၼႆၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈ ၶႃႈမႃးဢၢၼ်ႇတၢင်းႁၼ်ထိုင် ၼႂ်းၶလိပ်ႉဝီႇတီႇဢူဝ်ႇ ဝၼ်းထီႉ 25 ၶႃႈၼေႃႈ 25 လႄႈ 26 ၼႆႉၶႃႈ။ ပေႃးဝႃႈပဵၼ်ၶလိပ်ႉဝီႇတီႇဢူဝ်ႇ တီႈဢၼ်တတ်းတေႃႇၼႆႉ မၼ်းပဵၼ်ၵႂၢမ်းဢင်းၵိတ်ႉတိၵ်းတိၵ်းၼေႃႈ။ ဢလူဝ်း သမ်ႉပေႃးဢမ်ႇႁူႉ တေလႆႈဝႃႈၸိူင်ႉႁိုဝ်ဝႃႈ AI ၼႆႉၼႃႇ။ AI ၼႆႉ မၼ်းလႅတ်းႁႅင်းၼႃႇ ဢလႃး မိူဝ်ႈလဵဝ်ၼႆႉၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈဝႃႈ။ ဢွမ်ႇလွမ်ႈၽွမ်ႉၵၼ် လီယဝ်ႉၶႃႈ။ လွင်ႈဢွမ်ႇလွမ်ႈၽွမ်ႉၵၼ်ၼႆႉ လမ်ႇလွင်ႈတႄႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈ ၽွမ်ႉၵၼ် ၸွႆႈၵၼ်ၼႆ ပေႃးဝႃႈႁဝ်း ၸိူဝ်ႉၶိူဝ်းႁဝ်းၶိုၼ်ႈယႂ်ႇ ဝၢၼ်ႈမိူင်းႁဝ်းၵတ်းယဵၼ်ၼႆ ႁဝ်းၵေႃႈဢမ်ႇလႆႈၼႃႈလဵၵ်ႉၼေႃႈ ဢမ်ႇလႆႈၼႃႈလဵၵ်ႉၶႃႈ။ ပေႃးဝႃႈႁဝ်းဢမ်ႇၽွမ်ႉၵၼ်ၼႆလႄႈ ဢူဝ်း မၼ်းၵေႃႈႁဵတ်းႁႂ်ႈႁဝ်း တေလႆႈဝႃႈၸိူင်ႉႁိုဝ် ပေႃးဝႃႈႁဝ်းဢမ်ႇၽွမ်ႉၵၼ်ၼႆၸိုင် ႁဝ်းၵႂႃႇတူၵ်းတီႈလႂ်ၵေႃႈ မၼ်းႁဵတ်းႁႂ်ႈႁဝ်းၼႃႈလဵၵ်ႉၶႃႈၼေႃႈ။ ၵွပ်ႈၼၼ်လႃႈ ၵူၼ်းၶိူဝ်းလဵဝ်ၵၼ်ၵေႃႈ လူဝ်ႇမေႃၽွမ်ႉၵၼ် ၸိူင်ႉၼင်ႇဝႃႈၼၼ်ယဝ်ႉဢႃႈ။ ႁႂ်ႈမၼ်းၵႂႃႇၸူးမိူင်းၶႄႇမူတ်းမူတ်းလႃႈဝႃႈ ၽေးသၽႃႇဝၼၼ်ႉဝႃႈ ၵႂႃႇတႄႉၼေႃႈ။ ဝၼ်းၼၼ်ႉႁဝ်းထၢမ်ၵၼ် ႁဵတ်းၸိူင်ႉၼႆၵူၺ်းဢႃႈ။ ယွၼ်ႉၶဝ်မိူၵ်ႈ ၶႂ်ႈဢဝ်ၶွင်ပိူၼ်ႈမႃးပဵၼ်ၶွင်ၶဝ် လႄႈ ဢၼ်ပဵၼ်ၽေးသၽႃႇဝ ဢမ်ႇတွၼ်ႉပဵၼ် ဢမ်ႇတွၼ်ႉမီးၼၼ်ႉ တေၵႂႃႇတိၵ်းတိၵ်းယဝ်ႉဝႃႈ။ ၵူၼ်းႁဝ်းၶႃႈၼႆႉ ဢၼ်ပိူၼ်ႈဝႃႈ ႁဵတ်းၸိူင်ႉႁိုဝ်ၵေႃႈလႆႈၸိူင်ႉၼၼ် ဢၼ်ဝႃႈၼၼ်ႉၼေႃႈ။ မိူၼ်ၸိူင်ႉၼင်ႇ မၼ်းၶႃႈယၢမ်ႈလႆႈႁၼ် ၶႃႈယၢမ်ႈႁၼ်ၵူၼ်းၵေႃႉၼိုင်ႈၶႃႈၼႃႇ ၶဝ်တႅမ်ႈဢွၵ်ႇမႃးလၢတ်ႈဝႃႈ ၵူၼ်းၸိူဝ်းဢၼ်ၸင်းႁႅင်းၵၢၼ်ႁႅဝ်ၵေႃႈ မီးၸႂ်ဢၼ်လႃႇ ဢၼ်ဝႃႈ ဢၼ်တဵၵ်း ဢၼ်တဵင် ဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢၼ်ဢမ်ႇၼႃႇလူဝ်ႇ ဝႃႈသင်ဝႃႈၸိူင်ႉၼႆၼႆႉၼေႃႈ။ ၶဝ်ဝႃႈ ယွၼ်းသူးတိူင်ႇၵၢဝ်ႇ ပေႃးဝႃႈသေၸၢတ်ႈၸၢတ်ႈ ႁႂ်ႈၶဝ်ၵိူတ်ႇပဵၼ်ၽဝႁႅင်းၵၢၼ်တူၺ်းလူးဝႃႈ ၶဝ်တေလႆႈႁူႉဢရသႃႇမၼ်း ယွၼ်ႉၵွပ်ႈပိူဝ်ႈသင်လႄႈပဵၼ် မီးတၢင်းယၢပ်ႇၽိုတ်ႇၸိူင်ႉႁိုဝ်ၼႆဝႃႈ ၶဝ်ဝႃႈၸိူင်ႉၼၼ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈဝူၼ်ႉဝႃႈ ၵူၼ်းႁဝ်းၶႃႈၼႆႉၼေႃႈ ပႃးၸဵမ်တူဝ်ၶႃႈ မိူဝ်ႈဝႃႈႁူႉၵႂၢမ်းႁူႉတူဝ်ယူႇၼႆတႄႉၵေႃႈ ၶတ်းၸႂ်တီႈပဵၼ်ၵူၼ်းတီႈ ဢမ်ႇထၢင်ႇလဵၵ်ႉၽႂ်ၶႃႈၼႃႇ။ မီးလွင်ႈပဵၼ်ပၢႆၼပ်ႉယမ်ၵၼ် ၵူၼ်းၶိူဝ်းလႂ်ၵေႃႈယဝ်ႉၼႆၼေႃႈ။ ပေႃးဝႃႈလၢတ်ႈၸိူင်ႉၼႆၶႃႈၼႃႇ ၶႃႈတေယွၼ်းၶႆႈၼႄပီႈၼွင်ႉႁဝ်းၶႃႈ။ ဢူဝ်ႈ ၶႂ်ႈမႃးဢၢၼ်ႇထႅင်ႈတၢင်းႁၼ်ထိုင်ၵွၼ်ႇ ၵမ်ႈၵူင်ယၢဝ်းၼႃႇ ဝူၼ်ႉတီႈၼေႃႈ။ ပေႃးသိုဝ်ႉၵိၼ်ၼိူဝ်ႉ ဢေႃႈ ယွၼ်းၼွမ်းၶႃႈ ပေႃးသိုဝ်ႉၵိၼ်ၼိူဝ်လႅင်းၵႃး ၶၼ်မၼ်းထုၵ်ႇၸိုင် ဢမ်ႇပေႃးၶႂ်ႈလီယုမ်ႇ သိုဝ်ႉၵိၼ် ပေႃးသိုဝ်ႉၵိၼ်ၼိူဝ်လႅင်းၵႃး ၶၼ်မၼ်းထုၵ်ႇ ဢမ်ႇပေႃးၶႂ်ႈလီယုမ်ႇ သိုဝ်ႉၵိၼ်ၼႂ်းလူတ်ႉတတ်ႉ ပိၵ်ႉသီႇ မႅၵ်ႉၶရူဝ်ႇ သႅဝ်ႇဝႅၼ်ႇ ၸိူဝ်းၼႆႉဢဝ်ၶႃႈလႄႈ မၼ်းမီးဝႂ်ၽၢၼ်ႇ ဢေႃႈ ယဝ်ႉ။ ဢေႃႈၶႃႈ ယိၼ်းၸူမ်းၶႃႈ ၼွင်ႉယိင်းႁဝ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး။ ပေႃးဝႃႈလၢတ်ႈလွင်ႈၼႆႉၶႃႈၼႃႇ ပဵၼ်လွင်ႈတီႈဢၼ်လီဝူၼ်ႉတႄႉတႄႉၶႃႈဢေႃႈ။ မၼ်းမီးၵူၼ်းမၢင်ၸိူဝ်းတီႈတိုၵ်းသူၼ်းၶႃႈၼေႃႈဝႃႈ ႁဝ်းလူဝ်ႇၶတ်းၸႂ်သိုဝ်ႉ ပေႃႈၵႃႉမႄႈၶၢႆ ၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းဢေႃႈ။ မၼ်းပဵၼ်ၵၢၼ်ၵမ်ႉထႅမ်ပၼ်ႁႅင်းၵၼ်ၶိုၼ်း ၼႂ်းတူင်ႇဝူင်းႁဝ်းဢႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသႅင်ႇလၢၼ်ႉယႂ်ႇ မၼ်းပဵၼ်သႅင်ႇလၢၼ်ႉၶွင်ၵူၼ်းၼွၵ်ႈမိူင်းၶဝ်မႃးပိုတ်ႇၸိူင်ႉၼႆၼၼ်ႉၼႃႇၼေႃႈ။ ပိူၼ်ႈၵေႃႈဢွၼ်ၵၼ်ဝႃႈၸိူင်ႉၼႆၼႆႉ။ ၵူၺ်းၵႃႈဝႃႈၼႆႉ ပေႃႈၵႃႉမႄႈၶၢႆဢၼ်ဝႃႈၼႆႉ မၢင်ၵေႃႉၵေႃႈ သိုဝ်ႈသိုဝ်ႈယူဝ်းယူဝ်းၼေႃႈ ႁဵတ်းသိုဝ်ႈႁဵတ်းယူဝ်းၸိူင်ႉၼႆ။ ၵူၺ်းၵႃႈမၢင်ၸိူဝ်းၼႆႉသမ်ႉ လွမ်ဢဝ်ဢၼ်တူႉဢၼ်ပွမ် ဢၼ်ၵႃႈထုၵ်ႇၵႃႈပေႃးမႃးၶၢႆ ထုၵ်ႇထုၵ်ႇပေႃးပေႃး ၵူၺ်းၵႃႈပဵၼ်ဢၼ်တူႉဢၼ်ပွမ်ၼႆႉ။ ပေႃးဝႃႈၺႃးၸိူင်ႉၼႆယဝ်ႉၼႆ ၵူၼ်းမိူင်းၼႆႉ ပိူၼ်ႈၵေႃႈၵူဝ်လႄႈၼေႃႈ ဢမ်ႇၸႂ်ႈႁႃႉ။ ပိူၼ်ႈၵေႃႈၵူဝ်ၼႆႁေလႄႈ လိုၼ်းသုတ်းပိူၼ်ႈၵေႃႈလိူၵ်ႈသိုဝ်ႉ ၸိူင်ႉၼွင်ႉယိင်းႁဝ်းၶႃႈတႅမ်ႈမႃးၼၼ်ႉ မၼ်းတေတိူဝ်းလွတ်ႈၽေးၸိူင်ႉၼႆ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီဝူၼ်ႉၶႃႈၼေႃႈ။ ပေႃႈၵႃႉမႄႈၶၢႆမၢင်ၸိူဝ်း ပိူၼ်ႈၵေႃႈသိုဝ်ႈယူဝ်းယူႇၼေႃႈ၊ ၵူၺ်းၵႃႈမၢင်ၵေႃႉသမ်ႉသိုဝ်ႈယူဝ်းၼၼ်ႉၼႃႇ လွမ်ဢဝ်ဢၼ်တူႉဢၼ်ပွမ်မႃးၶၢႆ လီၵူဝ်တႄႉၼေႃႈ။ မိူၼ်ၸိူင်ႉၼင်ႇ ၶႃႈသႂ်ႇမွၵ်ႇႁွမ်ယၢမ်ႈၶႆႈၼႄပီႈၼွင်ႉႁဝ်းၼၼ်ႉ ၶႃႈၵေႃႈယင်းယၢမ်ႈ ယင်းလႅပ်ႈတေယၢမ်ႈၸႂ်ႉတိုဝ်းၺႃးယူႇဢမ်ႇႁူႉၼႃႇ။ ဢၼ်တူႉဢၼ်ပွမ်ၼႆႉ ၶႃႈတွင်းလႆႈဢၼ်တၢၼ်းၼႃႇ။ ၶႃႈသႂ်ႇမွၵ်ႇႁွမ်ၼႆႉ ပဵၼ်ၵူၼ်းတီႈလႆႈၸႂ်သၽႃႇဝ။ ယဝ်ႉၵေႃႈ မၼ်းမီးၵူၼ်းၸွင်ႇယႃႇၶူဝ်းသၼႃးၶၢႆဢႃႈ သပျႃႇသုၵ်ႈၼႃႈ သၽႃႇဝ သပျႃႇၵွၼ်ႈသီၼႆႉၼႃႇ ပဵၼ်သႅဝ် မၢၵ်ႇၸွၵ်းဝႃႈ မၢၵ်ႇမႆႉဝႃႈ မၢၵ်ႇၵႅင်းဝႃႈ ပေႃးဝႃႈ သီၼႃႈသုၵ်ႈၼႃႈၼႆႉ ၼႃႈတေၶၢဝ်တေသႂ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ၶႃႈၵေႃႈၸိူၵ်ႈၼႃႇ သၽႃႇဝၼႆႉၼႃႇ။ ႁဵဝ်ၵေႃႈသိုဝ်ႉမႃးတႃးတႄႉၼေႃႈ မႃးတႃးတႄႉ ယဝ်ႉၵေႃႈတႃးႁိုင်ၼႃႇ သီၼႃႈၼေႃႈ သုၵ်ႈၼႃႈ သီၼႃႈသုၵ်ႈၼႃႈၼႆႉၶႃႈၼႃႇ။ သေယဝ်ႉၵေႃႈ မၼ်းႁဵတ်းႁႂ်ႈၼႃႈႁဝ်းၼႆႉမၢင်ၶႃႈ။ ပေႃးဝႃႈၺႃးလႅတ်ႇဢိတ်းၼိုင်ႈၼႆ ၼႃႈၼႆႉမၼ်းတေလမ်ၵမ်းလဵဝ် တေမၢၼ်ႈ တေလမ်ႁႂ်ႈၼႆႉ ၼႃႈၼႆႉမၼ်းတေဢွၵ်ႇမႃး မိူၼ်ၸိူင်ႉဝႃႈၼႃႈမၢၼ်ႈ ၼႃႈလမ် မိူၼ်ၸိူင်ႉၼႃႈၽႃႈဝႃႈ သင်ဝႃႈႁဵတ်းၸိူင်ႉၼႆၼႆႉ။ ဢူဝ်ႈ တင်ႈတႄႇၼၼ်ႉမႃးၼႆႉ ၶႃႈၵေႃႈသတိႁႅင်းၼႃႇ သတိႁႅင်းၼႃႇ ႁႄႉၵေႃႈယူတ်းယႃၼႃႈတူဝ်ၸဝ်ႈၵဝ်ႇၼႃႇ မိူၼ်ၸိူင်ႉၼင်ႇ တီႈၶႆႈၼႄပီႈၼွင်ႉႁဝ်းၶႃႈ မိူဝ်ႈႁူဝ်ပီတီႈပူၼ်ႉမႃးၼႃႇ တီႈၵႂႃႇဢႅဝ်ႇပၢင်ႇလၢႆႇၼႃႇ ၼႃႈၼႆႉမၢၼ်ႈဢွၵ်ႇမႃးၼႆႉ ယူတ်းယႃမႃးလွႆးလွႆးၼႆႉ တိုၵ်ႉၸၢင်ႈႁၢႆၵႂႃႇၵူၺ်းၶႃႈၼၼ်ႉၼႃႇ။ သိုပ်ႇၼႆႉၵႂႃႇၵေႃႈ တေတိူဝ်းၾၢင်ႉယဝ်ႉၼႆႉ။ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉ ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈၼေႃႈ ၵေႃႈႁႂ်ႈလႆႈၾၢင်ႉသတိၵၼ်ၼႆ။ မၼ်းမိူၼ်ၸိူင်ႉၼင်ႇ မၢင်မဵဝ်းမၢင်မဵဝ်းၼႆႉ မိူဝ်ႈႁဝ်းၶႃႈမႃးသီ မႃးၸႂ်ႉတိုဝ်းၼႆ မၼ်းၵေႃႈၸၢင်ႈၵႂႃႇတႄႉၼေႃႈ ၼႃႈၼႆႉၶႃႈၼႃႇ။ မၼ်းၵေႃႈတေႁဵတ်းႁႂ်ႈမၼ်းၶၢဝ် မၼ်းသႂ်ဝႃႈ သင်ဝႃႈၸိူင်ႉၼႆ မၼ်းၶၢဝ်တႄႉ ယွၼ်ႉဝႃႈမၼ်းမီး ၶဝ်ႁွင်ႉဝႃႈ သတႄးရွႆႉ ႁဵတ်းၸိူင်ႉၼႆၼေႃႈ မၼ်းတေမီးသၢၼ်ဢၼ်ၶူပ်းၼိူဝ်ႉႁဝ်းၼႆႉ မၼ်းတေႁဵတ်းႁႂ်ႈၼႃႈႁဝ်းမၢင် ႁဵဝ်ၵေႃႈၼႃႈႁဝ်းဢမ်ႇၵႅၼ်ႇၶႅင်ဢႃႈ။ ပေႃးဝႃႈၵႂႃႇတိူဝ်ႉလႅတ်ႇဢိတ်းၼိုင်ႈၼႆ ၼႃႈႁဝ်းၵေႃႈတေမၢၼ်ႈၵႂႃႇၵမ်းလဵဝ်ၸိူင်ႉၼႆ။ ပေႃးဝႃႈႁဝ်းၶႃႈၸႂ်ႉဢၼ်တႄႉမၼ်း ဢၼ်တီႈမၼ်းဢမ်ႇတိူဝ်ႉၼႃႈၼႆ ၼႃႈႁဝ်းၼႆႉ မၼ်းၵေႃႈတေၵႅၼ်ႇၶႅင်ဢိတ်းၼိုင်ႈ မၼ်းတေမီးသၢၼ်ႁႄႉၵင်ႈ မိူၼ်ၸိူင်ႉဝႃႈ ၼႃႈႁဝ်းၼႆႉ မၼ်းလမ် မၼ်းပဵၼ်ၼႃႈၽႃႈၼႃႈႁႅင်ငၢႆႈၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ပၼ်ၾၢင်ႉထိုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၵူၺ်းၵေႃႈၶႃႈၼႃႇ။ တေၸႂ်ႉႁၢင်ႈၵေႃႈ တူၺ်းတူၺ်းႁႄႉၸႂ်ႉၼေႃႈ။ မိူဝ်ႈဢွၼ်တၢင်းၶႃႈၵေႃႈ ၶႃႈၵေႃႈယုမ်ႇပိူၼ်ႈငၢႆႈလႄႈၼေႃႈ ပိူၼ်ႈဝႃႈလီၸိူင်ႉၼႆၵေႃႈ ၸႂ်ႉလဵၵ်ႉလဵၵ်ႉလႄႈ ၶႃႈဢမ်ႇၸိူၵ်ႈၶၼ်ထုၵ်ႇၶႃႈၼႃႇ။ ႁဵတ်းသင်လႄႈၶႃႈလၢတ်ႈၸိူင်ႉၼႆၼႆ ၵူႈပွၵ်ႈၼႆႉ ၵွၼ်ႈသီဢၼ်တႃႇၼႃႈၶႃႈၼႆႉၵေႃႈ ၵႃႈ 30 40 ၸိူင်ႉၼႆၵူၺ်းၼႆႉ ပေႃးတူၵ်းမိူင်း ငိုၼ်းမိူင်းႁဝ်းၼႆႉ တူၵ်းၵႃႈႁိုဝ်ၵူၺ်းၼႆႉ ပေႃးဝႃႈ 700 ၼႆႉၵေႃႈ လႆႈ 100,000 ၼေႃႈ၊ ပေႃးဝႃႈ 70 ၼႆႉၵေႃႈ လႆႈၵႃႈႁိုဝ်ၼႆ 10,000 ထိုင်မိုၼ်ႇၼေႃႈ။ ၵွၼ်ႈသီၶႃႈၸႂ်ႉၼႆႉ ၶႃႈၵေႃႈၸိူၵ်ႈႁဵတ်းၼႆႉ ႁဝ်းဝူၼ်ႉဝႃႈ မၼ်းပဵၼ်သၽႃႇဝဢၼ်တႄႉ ပဵၼ်မၢၵ်ႇမႆႉဢၼ်တႄႉ ၸိူင်ႉၼႆၼၼ်ႉၼႃႇ။ ၵွပ်ႈၼၼ်ၼႃႇဝႃႈ ဢၼ်ၼႆႉၵေႃႈ တူတ်ႈႁူပ်ႉ ယဝ်ႉၵေႃႈ ၶႂ်ႈၼႄပီႈၼွင်ႉႁဝ်းၶဝ် ႁႂ်ႈလႆႈသတိၵၼ်ၼႆၼေႃႈ။ ၵမ်းၼႆႉ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေဝႃႈ ဢဝ် ပေႃးၼၼ် ႁဝ်းၶႃႈသမ်ႉတေၸႂ်ႉသင်ဢေႃႈလႃႇၼႆ မၼ်းၵေႃႈ ယူႇတီႈပီႈၼွင်ႉႁဝ်းၶဝ် တူၺ်းတူၺ်းႁေၵေႃႈ ၶပ်းၶိုင်ၵႂႃႇၼေႃႈ။ မၢင်ၵေႃႉၼႆႉ ၶဝ်ၵေႃႈ ဢမ်ႇၸႂ်ႉသင်ၵေႃႈမီးၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၼေႃႈ။ ပေႃးမၼ်းပဵၼ်သၽႃႇဝတႄႉတႄႉၼႆ မၼ်းၵေႃႈၶႅၼ်းၼေႃႈ။ ၵူဝ်မၼ်းယိင်ႈမီးပႃးသၢၼ်ၼၼ်ႉၼႃႇ။ သၢၼ်ဢၼ်ၼၼ်ႉ ပေႃးၶဝ်သႂ်ႇၼႆ ပေႃးဝႃႈႁဝ်းၶႃႈၸႂ်ႉၼႆ ၼႃႈၼႆႉမၼ်းတေၶၢဝ်ဢႃႈ ယွၼ်ႉဝႃႈမၼ်းၶူပ်းၼႃႈၸိူင်ႉၼႆ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းလႆႈႁူႉၶၢဝ်ႇၵူႈလွင်ႈၶႃႈ။ လွင်ႈၶၢဝ်ႇၼႂ်းမိူင်းသူႈလႄႈ ၼိူဝ်လွႆသႅင်ၼၼ်ႉ ၸၢင်ႈပဵၼ်လႆႈလွင်ႈတႄႉယူႇ။ ၵူၺ်းသေတႃႉ လွင်ႈသိုၵ်းမၢၼ်ႈ ၵဵပ်းၵူၼ်းသိုၵ်းမႂ်ႇ ၶဝ်ႈႁဵတ်းသိုၵ်းၼၼ်ႉ ၶဝ်ႁဵတ်းတီႈလႂ်တၢင်းလႂ်ၵေႃႈ တိုၼ်းဢမ်ႇမီးၸုမ်းလႂ် ၸုမ်းၽႂ်ၵႅတ်ႇၶႄလႆႈသေတီႈၶႃႈ။ ယွၼ်ႉပဵၼ်ၽွင်းယၢမ်းသိုၵ်းလႄႈ ဢၼ်တေလီတေႃႇၵူၼ်းမိူင်း ဢၼ်တေလီတႃႇၵူၼ်းၵူႈၵေႃႉတႄႉ ဢမ်ႇဝႃႈယိင်းဝႃႈၸၢႆးသင် ယုမ်ႇၸုမ်းလႂ်ၵေႃႈ လူဝ်ႇၶဝ်ႈႁဵတ်းၸုမ်းသိုၵ်းၼၼ်ႉၵူၺ်းယဝ်ႉ တႃႇဢဝ်တူဝ်လွတ်ႈၼၼ်ႉ။ ၵုမ်ႇဝူၼ်ႉဝႃႈ ဢမ်ႇမီးၵူၼ်းႁဵတ်းၵၢၼ်လဵင်ႉတွင်ႉၼႆၵူၺ်းတႄႉ ဢမ်ႇပဵၼ်လုၵ်ႉတီႈတူဝ်သိုၵ်းသေ ၶိုၼ်းႁဵတ်းၵၢၼ်လဵင်ႉတွင်ႉၵေႃႈ လႆႈယူႇလူးၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မၢင်ၵေႃႉၼႆႉ ပေႃးလၢတ်ႈလႆႈလွင်ႈသိုၵ်းၼႆၵေႃႈ မိူၼ်ၸိူင်ႉဝႃႈ လီၵူဝ်ၼႃႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၵူၼ်းသိုၵ်းမၢင်ၵေႃႉ ယူႇတီႈသိုၵ်းႁေ ႁဵတ်းလဵင်ႉၵေႃႈ လႆႈယူႇလူးၼေႃႈ ၼႆၶႃႈဝႃႈ။ ဢၼ်ၼႆႉၵေႃႈပဵၼ် ပီႈႁဝ်းၶႃႈ ၽိူမ်ႉထႅမ်ၶေႃႈမုၼ်းမႃးၼႆၼေႃႈ။ မၢင်ၵေႃႉပဵၼ်ၵူၼ်းသိုၵ်းၼေႃႈ ၵူၺ်းၵႃႈႁၼ်ၵေႃႈ ၵျေႃႇၵျေႃႇမူၼ်ႈမူၼ်ႈယူႇၼႃႇ ႁဵတ်းၵၢၼ်ၼႆ လဵင်ႉၼႃႈႁေႃတေႃႇႁိူၼ်းႁေ လဵၼ်ႈဢိၼ်ႇထႃႇၼႅတ်ႉႁေ ထွမ်ႇၶၢဝ်ႇသင်ၸိူင်ႉၼႆ မၼ်းၵေႃႈမီးယူႇၼေႃႈ။ ၵေႃႈၸႂ်ႉၸၢတ်ႈပၢၼ် ၵျေႃႇၵျေႃႇမူၼ်ႈမူၼ်ႈၸိူင်ႉၼႆၵေႃႈမီးၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ ၽိူမ်ႉထႅမ်မႃးလႆႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ ၼႆၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈလႆႈ ဢေႃႈၶႃႈ သၢႆငၢႆငဝ်းလၢႆး ပီႈၼွင်ႉၶႃႈ ၽိူမ်ႉထႅမ်ၶေႃႈမုၼ်းမႃးၼႆၼေႃႈ။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ။ ပေႃးဝႃႈမၼ်းထိူင်းဝႃႈသင်ဝႃႈၼႆ ၶႂၢင်းပၼ်ဢိတ်းၶႃႈၼႃႇ။ ဢၢၼ်ႇၵႂႃႇလွႆးလွႆး ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ဢုပ်ႇဢူဝ်းၵၼ်ၶႃႈၼေႃႈ လႅၵ်ႈလၢႆႈ တၢင်းႁူႉတၢင်းႁၼ်ၵၼ်ၼႆၼႃႇ။ သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင် တေပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၶႃႈ။ ပႂ်ႉတူၺ်းၵႂႃႇၶႃႈၼေႃႈ။ ၼိုင်ႈဝၼ်းပဵၼ်ၼိုင်ႈမဵဝ်းၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈ ထွမ်ႇၵၼ်ယူႇတီႈလႂ်ၽွင်ႈ။ ၵမ်းၼႆႉၶႃႈ မႃးဢၢၼ်ႇတၢင်းႁၼ်ထိုင် ၼႂ်းတွၼ်ႈတီႈဢၼ်ဝႃႈ ၼႂ်းတွၼ်ႈတီႈဢၼ်ဝႃႈ လုမ်းလႅင်ႉလူင် မုင်ႈၼႃႈၸူးမိူင်းၶႄႇ ၶဝ်ႈမိူင်းၶႄႇတႄႉယဝ်ႉၼႆဢေႃႈ။ ဝူတ်ႈမိူင်းတႆး တွပ်ႇၶၢဝ်ႇဢေႃႈၼၼ်ႉ ၽႂ်ႁဵတ်းႁၢႆႉတေႃႇမိူင်းတႆးၵေႃႈ တေၺႃးၽေးသၽႃႇဝတိၵ်းတိၵ်း။ သႃႇသၼႃႇၵႄႇလိူဝ်ယဝ်ႉ ၽႂ်ႁဵတ်းၵေႃႈတေလႆႈ ၽႂ်ႁဵတ်းၵေႃႈတေလႆႈၼေႃႈ ၽႂ်ႁဵတ်းလီၵေႃႈလႆႈလီ ၽႂ်ႁဵတ်းႁၢႆႉၵေႃႈလႆႈႁၢႆႉၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတၢင်းယုမ်ႇယမ်ၸိူင်ႉၼႆၵေႃႈ ဢမ်ႇယုမ်ႇၵေႃႈလီ ယမ်ယုမ်ႇမိူၼ်ၵၼ်ၼေႃႈၶႃႈၼႃႇ။ ဢူဝ်ႈ ၶႃႈ သၢႆမႂ်ႁွမ် ဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈယဝ်ႉၵႂႃႇၼေႃႈ။ မိူဝ်ႈၼႆႉၶႃႈၼႃႇ ၶႃႈတႅမ်ႈ ၶႃႈတၢင်ႇႁူဝ်ၶေႃႈတီႈဢၼ်ဝႃႈ ပေႃးဝႃႈဢမ်ႇမီးငိုၼ်းၶမ်းၼႆၸိုင် တေဢမ်ႇပေႃးမီးၽႂ်လႂ်ၶႂ်ႈသွၼ် ပဵၼ်ၺၢတ်ႈပီႈၼွင်ႉဝႃႈသင်ဝႃႈၼႆ။ ႁူဝ်ၶေႃႈမၼ်းၵေႃႈပဵၼ်လိၵ်ႈဢင်းၵိတ်ႉၼေႃႈ။ ယဝ်ႉၵေႃႈ ဢွၵ်ႇၵႂၢမ်းဢင်းၵိတ်ႉထႅင်ႈၼေႃႈ။ ဢႃးလူဝ်း သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ဝႃႈ။ မိူဝ်ႈလဵဝ်ၼႆႉၼႃႇ ဢၼ်တီႈၶွမ်းတီႈၶႃႈသႂ်ႇမႃးႁွမ်ၸႂ်ၼႆႉ ပဵၼ်ဢင်းၵိတ်ႉမူတ်း။ ပီႈၼွင်ႉၶဝ်ၶႂ်ႈႁူႉ ဢၼ်တီႈ ပေႃးဝႃႈႁဝ်းၶႃႈတူၺ်းၼိူဝ်သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇ ႁႃႉသင်ႁႃႉလႄႈ ၸိူင်ႉၼႆၶႃႈၼႃႇ ဢွၵ်ႇမႃးၼႆႉ ပဵၼ်လိၵ်ႈဢင်းၵိတ်ႉမူတ်းဢႃႇ။ ၶႃႈႁဝ်းၼႆႉၵေႃႈ လႆႈၵႂႃႇတဵၵ်းတီႈဝႃႈ တူၺ်းဢေႃႇရီႇၵျိၼ်ႇၼႄႇ ႁဵတ်းၸိူင်ႉၼႆ ပဵၼ်ၸိူင်ႉၼၼ်တႄႉၶႃႈၼႃႇ မိူဝ်ႈလဵဝ်ၼႆႉၼႃႇ။ ယွၼ်ႉဝႃႈ ၶွမ်းၶႃႈႁဝ်းၼႆႉ မၼ်း လူဝ်ႇၶေးသျိၼ်းမၼ်းပဵၼ်တီႈ US ဢမ်ႇၸႂ်ႈၶႃႈ။ ဢေႃႈ ၵွပ်ႈၼၼ်လႄႈ မၼ်းၵေႃႈဢွၵ်ႇပဵၼ်လိၵ်ႈဢင်းၵိတ်ႉမူတ်းၶႃႈ။ မိူဝ်ႈလဵဝ်ၼႆႉၼႃႇ ပဵၼ်ၼၼ်တႄႉၼႃႇ AI ၼႆႉ မၼ်းၶိုတ်းၵၢပ်ႈမႃးႁႅင်းၼႃႇတႄႉယဝ်ႉၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ။ ႁႄႇလူဝ်ႇ ပႄႇၸႂ်ပႄႇၶေႃးၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်လႄႈ ၸိူင်ႉၼႆ ၽိူမ်ႉထႅမ်မႃးလႆႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။